ပီပုတ်ႉထသႃႇသၼႃႇ ၶဝ်ႈမႃးဝႃႈလႆႈယူႇ 2569 ၽဝတ်ႉသႃႇ ပီလပ်းသႂ်ႇ ၸုလသၵ်ႉၵရႃႇၸႃႇ ဝႃႈလႆႈယူႇ 1387 တူဝ် လိူၼ် 8 လႅမ်မႃးဝႃႈလႆႈယူႇ 10 ၶမ်ႈ ပီၶရိတ်ႉ ဝၼ်းထီႉ 20 လိူၼ်ၸုၼ်ႇ ပီ 2025 ၼႂ်းပၢင်သၢင်ႈတိုဝ်းၵမ် ပတိပတ်ႉ ဢၼတ်ႉတ ဝိပတ်ႉသၼႃႇ ၵမ်ႇမထၢၼ် ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်ႇ ဝၢၼ်ႈလွမ်း ဢိူင်ႇမိူင်းလင် ၼၵွၼ်းမိူင်းၸဵင်းတုင်။ ၼႆႉၵေႃႈပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃး ဢထိပၢႆး ပၼ်ယၢႆး သပ်းလႅင်း ၼႂ်းၵၢၼ်သၢင်ႈတိုဝ်းၵမ် ပတိပတ်ႉ ဝိပတ်ႉသၼႃႇ ၼၼ်ႉၵေႃႈလႄႈ ႁဝ်းပေႃးတေမေႃဝႆႉဝၢင်းတူဝ်ဝၢင်းၸႂ် လႅဝ်ႉၵေႃႈတေသိုပ်ႇၵၢၼ်ပတိပတ်ႉပႆတၢင်းၼႃႈ ႁႂ်ႈမၼ်းပေႃးပႆငၢႆႈမႃးလွမ်ၼၼ်ႉ ၸင်ႇတေလႆႈမႃး တေႇသၼႃႇထမ်း ပိူဝ်ႈၵၢၼ်ပတိပတ်ႉ ႁႂ်ႈႁဝ်းပေႃးလႆႈထွမ်ႇလႆႈယိၼ်းပႆ လႅဝ်ႉၶဝ်ႈဢူၵ်းၶဝ်ႈၸႂ် ႁႂ်ႈပေႃးပဵၼ် ယေႃးၼိသေႃးမၼသိၵႃႇရ ပွင်ႇဝႃႈ ႁႂ်ႈၶဝ်ႈၸႂ်ၼၼ်ႉၼႃႇ ႁႂ်ႈဢဝ်ၶဝ်ႈဢူၵ်းၶဝ်ႈၸႂ်ၼၼ်ႉၼႃႇ ယေႃးၼိသေႃးမၼသိၵႃႇရၼၼ်ႉ ဢၼ်ႁဝ်းလႆႈႁေႃးၼၼ်ႉၼႆႉၵေႃႈ ပိူၼ်ႈႁွင်ႉဝႃႈ သုတမယၺၢၼ်ႇၼၼ်ႉ ဢၼ်ႁဝ်းလႆႈထွမ်ႇထမ်း ၽြႃးသမ္မႃႇသမ်ႇပုတ်ႉထၸဝ်ႈ လႄႈၵေႃႈ ပိူၼ်ႈဢဝ်ထမ်းၶွင်ၽြႃးသမ္မႃႇသမ်ႇပုတ်ႉထၸဝ်ႈၼၼ်ႉ မႃးၶႆႇၼႄၼၼ်ႉၼႃႇၼေႃႈ။ မၼ်းၸႂ်ႈပဵၼ်ထမ်းၶွၼ်ႈႁေႃး မၼ်းၸႂ်ႈ ဢဝ်တႄႉပဵၼ်ရုပ်ႈၽြႃးပုတ်ႉထၸဝ်ႈ ၼင်ႇႁိုဝ်လႄႈ သႃႇသၼႃႇ ၽြႃးပုတ်ႉထၸဝ်ႈၼၼ်ႉ တေလႆႈႁိူဝ်ႈႁိူင်း ၸရိူၼ်းရုင်ႈရိူင်းပႆတၢင်းၼႃႈ ၸရိူၼ်းတၢင်းတူဝ်လႄႈတၢင်းၸႂ် လႄႈႁိူင်းပေႃးၸဵဝ်းႁွတ်ႈ ၼိပ်ႉပၢၼ်ႇၼၼ်ႉ ႁႂ်ႈမၼ်းပႆႁွတ်ႈထိုင်တီႈသၼ်တိသုၶ ဢမတထၢတ်ႈၼၼ်ႉ။ ဢၼ်ၼႆႉၵေႃႈ မိူၼ်ၼင်ႇမႃးသၢႆႈၼီႈၼၼ်ႉၼႃႇၼေႃႈ ပုၵ်ႈၼီႈဝႆႉဢဝ်လူး။ မၼ်းၵေႃႈပဵၼ် တႃဝုၼ်ပုၼ်ႈၽွၼ်း တီႈဢၼ်ပဵၼ်လုၵ်ႈၽြႃးပုတ်ႉထၸဝ်ႈႁဝ်းၼၼ်ႉဝႃႈ တွၼ်ႈၼႆႉပႃႈၼႆႉၼႆႉၵေႃႈ တေလႆႈဢဝ်ၶေႃႈသင်ႇၵႂၢမ်းသွၼ်ၶွင်သမ္မႃႇသမ်ႇပုတ်ႉထၸဝ်ႈ လႆႈမႃးတေႃႇၶႆႈပၼ် ၼႆႁွင်ႉဝႃႈ သုတမယၺၢၼ်ႇၼၼ်ႉ။ ၸိတ်ႉတမယၺၢၼ်ႇၼႆႉၵေႃႈ ၽႃႇဝၼႃႇမယၺၢၼ်ႇၼႆႉၵေႃႈ ပေႃးႁဝ်းၼင်ႈလပ်းတႃၽႃႇဝၼႃႇယဝ်ႉၼႆႉၵေႃႈ ပၺ်ႇၺႃႇႁဝ်းၼႆႉ မၼ်းတေၵိူတ်ႇ။ ၸိတ်ႉတမယၺၢၼ်ႇၼၼ်ႉၼႆႉၵေႃႈ ပေႃးပၺ်ႇၺႃႇၵိူတ်ႇၶိုၼ်ႈမႃးယဝ်ႉၼႆႉၵေႃႈ ႁဝ်းဝၢင်းတီႈ ၸႂ်တီႈဢၼ်မၼ်းႁူႉၼၼ်ႉ ပေႃးတေဝႃႈတႄႉ ၸႂ်တီႈဢၼ်မၼ်းႁူႉတႄႉတႄႉ မၼ်းမီးဢၼ်လဵဝ်ၵၼ်။ မိူၼ်မၼ်းတိုတ်ႉပႆတၢင်းၼႆႉတၢင်းၼႃႈပၼ်ၼၼ်ႉၵူၺ်း၊ ပေႃးႁူႉတႄႉတႄႉၼႆႉ မၼ်းမီးတူဝ်လဵဝ်ၵူၺ်း။ ပေႃးသၼ်ၼၼ်ႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ၸႂ်ႈၵေႃႈ ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ ပေႃးယဝ်ႉၼႆႉၵေႃႈ ႁႂ်ႈဢဝ်မိုဝ်းသွင်ၶွၼ်ၼၼ်ႉ တင်ႈဝႆႉၼိူဝ်တၵ်းႁဝ်း၊ မၼ်းတေမၼ်ႈလီၼႃႇၼေႃႈ။ ပေႃးပႆတၢင်ႇတၢင်းလင်ၼႆႉ မၼ်းမၼ်ႈဢႃႈ၊ တၢင်ႇတၢင်းၼႃႈၵေႃႈ မၼ်းမၼ်ႈဢႃႈ။ ပေႃးတၢင်ႇဝႆႉၼိူဝ်တၵ်းၼႆႉၵေႃႈ ၼင်ႇႁိုဝ်ၶႃႁဝ်းတေဢမ်ႇၽိုၼ်ႉၼၼ်ႉ တွင်းဝႃႈ တၢင်ႇႁႂ်ႈတႅၵ်ႇမၼ်းဝႆႉၼၼ်ႉၼႃႇ။ ၼင်ႇႁိုဝ်မၼ်းတေဢမ်ႇလုတ်းၼၼ်ႉ မၼ်းတေဢမ်ႇသၼ်ႇၶွၼ်ႈၼၼ်ႉ။ ပေႃးယဝ်ႉၼႆႉၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႇပွၼ်ႈ ယဝ်ႉၵေႃႈ ယႃႇပေယၢၼ်ပွၼ်ႈတီႈ။ ပေႃးယဝ်ႉၼႆႉၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၺ်ႇၺႃႇ ပိၸႃႇရၼႃႇလူ ဢၼ်လႂ်တီႈမၼ်းၽၵ်းၵွတ်ႇၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ႁႂ်ႈႁဝ်းပိၸႃႇရၼႃႇ ၸဵၼ်ႇၸႃႇဝၢင်း ႁႂ်ႈပဵၼ်ဢၼတ်ႉတႃႇလႆႈ။ ပေႃးယဝ်ႉၼႆႉၵေႃႈ ႁႂ်ႈႁဝ်းလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပၺ်ႇၺႃႇ ပိၸႃႇရၼႃႇလူ သိင်ႇလႂ်တီႈဢၼ်မၼ်းၽၵ်းၵွတ်ႇၵိူတ်ႇၶိုၼ်ႈမႃး ပွင်ႇဝႃႈႁဝ်းပိၵ်ႉတႃမၼ်း တီႈဝႃႈတႄႉၼႆႉၵေႃႈ ႁႂ်ႈႁဝ်းပိၵ်ႉႁူဢႃႈ။ သဵင်သၽႃႇ သဵင်တၢင်းလင်ပူၼ်ႉမႃးၵေႃႈလီ၊ သဵင်မိူဝ်ႈလဵဝ်ၼႆႉၵေႃႈလီ။ ဢၼ်ၼႆႉၵေႃႈ ႁႂ်ႈႁဝ်းပိၵ်ႉပႅတ်ႈၼၼ်ႉၼႃႇ၊ ယႃႇပေဢဝ်မႃး သဵင်တီႈမၼ်းမီးၽယူဝ်ႇၸၼႃႇၵေႃႈ ႁဝ်းဝႃႈ သဵင်ထမ်းၵေႃႈလီ ႁဝ်းၶဝ်ႈၸႂ်ယူႇ။ ၸင်ႇဝႃႈ မီးႁူၼႆႉၵေႃႈ ႁႂ်ႈမေႃထွမ်ႇဝႃႈ၊ ယႃႇပေထွမ်ႇဢၼ်ၽိတ်းဝႃႈ။ ၵမ်ႈၼမ်ၼႆႉ တိုင်းဝၼ်းတိုင်းၶိုၼ်းၼႆႉ ႁဝ်းၵႆႉထွမ်ႇဢၼ်ၽိတ်းယူႇတိၵ်းတိၵ်းဢႃႈ။ မီးတႃၼႆႉၵေႃႈ လူဝ်ႇမေႃတူၺ်းဝႃႈ၊ ယႃႇပေတူၺ်းဢၼ်ၽိတ်းဝႃႈ။ ႁႂ်ႈႁဝ်းပိၵ်ႉတႃပႅတ်ႈဢႃႈ။ တႃတီႈဢၼ်မၼ်းႁဵတ်းႁႂ်ႈႁဝ်းသုၵ်ႉသၵ်ႉ ႁဵတ်းႁႂ်ႈႁဝ်းမႆႈဢူၵ်းမႆႈၸႂ်ၼၼ်ႉ ဢမ်ႇဝႃႈတၢင်းလင်ၵေႃႈလီ ဢမ်ႇဝႃႈပၸ်ႉၸုပၼ်ႇၼၼ်ႉၵေႃႈလီ။ ပေႃးၸိူင်ႉၼၼ် သိင်ႇတီႈဢၼ်ႁဝ်းၵႆႉမိုၼ်းတႃ ၵႆႉတူၺ်းပိူၼ်ႈ ႁဝ်းတေပႆႁၼ်ၽိတ်းပိူၼ်ႈၼၼ်ႉၼႃႇ။ ၸင်ႇဝႃႈ ယႃႇပေႁၼ်တၢင်းၽိတ်းပိူၼ်ႈၼၼ်ႉ တေလႆႈႁၼ်တၢင်းၽိတ်းၸဝ်ႈၵဝ်ႇၼၼ်ႉ ၼမ်ၵႃႈႁိုဝ်လီၵႃႈၼၼ်ႉ။ ပွင်ႇဝႃႈ ႁႂ်ႈႁဝ်းလပ်းႁူးလင်ၼၼ်ႉၼႃႇ ၵွပ်ႈပိူဝ်ႈႁဝ်းပႆတိတ်းသႅဝ်ဢၢႆ ဢၼ်ၼႆႉမၼ်းႁွမ် ဢၼ်ၼႆႉမၼ်းမဵၼ် ၵေႃႈၼႆ ႁႂ်ႈႁဝ်းပိၵ်ႉသွပ်းၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ပိၵ်ႉႁူ ပိၵ်ႉတႃ ပိၵ်ႉႁူးလင် ပိၵ်ႉသွပ်း လႄႈၵေႃႈ ပိၵ်ႉတူဝ် လႄႈၵေႃႈ ပိုတ်ႇၸႂ်ဢၼ်ၼိုင်ႈဢၼ်လဵဝ်။ ဢၼ်ၼႆႉမၼ်းတေငၢႆႈ။ ပေႃးတူၺ်းၸႂ်ဢၼ်ၼိုင်ႈဢၼ်လဵဝ်ၼႆႉ မၼ်းလႆႈသုၵ်ႉသၵ်ႉသင်ဢႃႈ မၼ်းလႆႈမႆႈၸႂ်သင်ဢႃႈ။ မၼ်းမိူၼ်မိူဝ်ႈသပ်ႉပၺ်ႇၺု ၽြႃးပုတ်ႉထၸဝ်ႈႁဝ်း ယင်းထေႃးရမၢၼ်းယူႇ ၼႂ်းဝတ်ႉၸေႇတဝၼႃႇဢႃႇရၢမ်ႇ ၶွင်ဢၼႃႇထပိၼ်ႇတိၵသထေး လႆႈထဝၢႆတၢၼ်းဝႆႉ တီႈမိူင်းသႃႇဝတ်ႉထိၼၼ်ႉ။ ၵွပ်ႈပိူဝ်ႈမိူဝ်ႈၵၢပ်ႈမိူဝ်ႈၼၼ်ႉၼၼ်ႉ ၽွၼ်းႁဝ်းၼႆႉ မၼ်းၵေႃႈၽသွင် တႃႇတေၶႂ်ႈၶဝ်ႈမႃးၼႂ်းသႃႇသၼႃႇ ၽြႃးပုတ်ႉထၸဝ်ႈ ၵေႃႈပဵၼ်ပွႆးပဵၼ်လၢမ်းဝႆႉ။ မၼ်းၸႂ်ႈပွႆးပျေႃႇပွႆးမူၼ်ႈ မၼ်းမႃးပဵၼ်ပျေႃႇပွႆး ဢၼ်တႃႇတေမႃးႁႃတုၵ်ႉၶၼၼ်ႉၼႃႇ။ ၼင်ႇႁိုဝ်တုၵ်ႉၶမၼ်းပေႃးတေသုတ်း ၼင်ႇႁိုဝ်မၵ်ႉတြႃး ၽူဝ်ႇတြႃးၼၼ်ႉ မၼ်းပေႃးတေၵိူတ်ႇၼၼ်ႉ ၵေႃႈပဵၼ်ပွႆးပဵၼ်လၢမ်းဝႆႉ ဢွၼ်ၵၼ်ၶဝ်ႈမႃးၼႂ်းဝတ်ႉၼႂ်းဝႃး ဢၼ်ၸႃႉမႃးထွမ်ႇထမ်ႇမ ၶေႃႈသင်ႇၵႂၢမ်းသွၼ်ၶွင်ၽြႃးပုတ်ႉထၸဝ်ႈ မၢင်ၵေႃႉၵေႃႈ တွၵ်ႇပဵၼ်ၽြႃးသေႃးတႃႇပၼ်ႇပႆ၊ မၢင်ၵေႃႉၵေႃႈ မႃးထွမ်ႇတေႃႇထိုင်ပေႃးသုတ်း ၵေႃႈပဵၼ်ၽြႃးသေႃးတႃႇပၼ်ႇပႆၼႆႉၵေႃႈ ပဵၼ်ပႆတင်းၼမ်ဢႃႈ။ မၢင်ၵေႃႉ ပေႃးထွမ်ႇပႆထွမ်ႇမႃး ၸၢင်ႈပႆၸၢင်ႈမႃး ဢမ်ႇၶႂ်ႈပွၵ်ႈႁိူၼ်း ဢၼ်ယွၼ်းၶဝ်ႈမႃးၼႂ်းသႃႇသၼႃႇၽြႃးပုတ်ႉထၸဝ်ႈၵေႃႈ မီးတင်းၼမ်။ ပေႃးၸိူင်ႉၼၼ် မၼ်းပဵၼ်ပွႆးတီႈဢၼ် သႃႇသၼႃႇပုတ်ႉထၸဝ်ႈႁဝ်းၼၼ်ႉ ၸရိူၼ်းရုင်ႈရိူင်း ပဵၼ်တီႈဢၼ်ပိူၼ်ႈႁိမ်ၵႄႈထတ်းၵၢၼ်တၢင်းလီၼၼ်ႉၼႃႇ။ ၸင်ႇလႆႈမီးၸဝ်ႈထဝ်ႈပႃးၼိုင်ႈတွၼ်ႈၼိုင်ႈ ၵေႃႈမၼ်းသတ်ႉထႃးၼႂ်းၶေႃႈသင်ႇၵႂၢမ်းသွၼ်ၶွင်သပ်ႉပၺ်ႇၺုၸဝ်ႈ ပေႃးဝႃႈမၼ်းလႆႈၶဝ်ႈဢူၵ်းၶဝ်ႈၸႂ်ယဝ်ႉၼႆၵေႃႈ ဢေႃႈ ဢၼ်တီႈမၼ်းလွတ်ႈလႅဝ်းလိူဝ်ပိူၼ်ႈၼၼ်ႉ ပေႃးဝႃႈႁဝ်းပဵၼ်ၶွၼ်ႁိူၼ်းၼၼ်ႉဝႃႈၼၼ်ႉ တၢင်းၽိတ်းၼႆႉမၼ်းၼမ် မၢင်ပွၵ်ႈၵေႃႈ မၼ်းဝႄႉလႆႈ မၼ်းဝဵၼ်ႉလႆႈ။ ပေႃးၸိူင်ႉၼၼ် တႃႇတေႁႃလဵင်ႉတွင်ႉ လဵင်ႉသွပ်း လဵင်ႉသႆႈလႄႈသင် တႃႇတေၵႃႉတေၶၢႆလႄႈသင် ၸိူဝ်းၼႆႉၵေႃႈ တႃႇဢၼ်မၼ်းၽိတ်းဢၼ်ဝႃႈၼႆႉ မၼ်းတိုၼ်းမီးလူး။ ပေႃးမႃးၶတ်းၸႂ်တူၺ်းတီႈၼႆႈ ၵေႃႈလိူဝ်သေဝႃႈ ၶဝ်ႈမႃးၼႂ်းသႃႇသၼႃႇ ၽြႃးပုတ်ႉထၸဝ်ႈၼႆႉ တေလီလိူဝ်ပိူၼ်ႈၼႃႇ။ ၵူၺ်းၵႃႈ သႃႇသၼႃႇၽြႃးပုတ်ႉထၸဝ်ႈၼၼ်ႉၼႆႉၵေႃႈ သမ်ႉဝၼ်းယၢတ်ႇသိၼ်ဝႆႉၼႆႉ ၼမ်လူးၼႆႉ တေႁဵတ်းၸိူင်ႉႁိုဝ်လီလႃႇၼႆႉ။ ၶဝ်ႈမႃးလူး ႁူဝ်လူး တေဢမ်ႇပႆႇၶုၵ်းၸႂ်လႆႈ တေဢမ်ႇပႆႇႁူႉ တေလူးၼေႃႈ။ ၼႂ်းဝိၼႆး ၼႂ်းၶေႃႈၵူတ်းမၢႆ ဢုပတေႇ ၼႂ်းသင်ႇၶႃႇၼၼ်ႉ မၼ်းမီးၵႃႈႁိုဝ် မၼ်းၵေႃႈထၢင်ႇဝႃႈတေငၢႆႈၼၼ်ႉၼႃႇ။ မိူဝ်ႈမၼ်းသတ်ႉထႃးတႄႉၵေႃႈ မၼ်းၵေႃႈၶႂ်ႈဝူတ်ႈၼၼ်ႉၼႃႇ။ ပေႃးဝူတ်ႈပၼ်ယဝ်ႉၼႆၵေႃႈ တေႃႈၼႆႉမႃးထၢမ် ၸဝ်ႈသင်ႇၶႃႇ ၽိၵ်ႉၶု သမၼဵၼ်းၶဝ်ဝႃႈ သိၼ်ၶွင်ၽြႃးသင်ႇၶႃႇ သိၼ်ၶွင်ၽြႃးၽိၵ်ႉၶုၼႆႉ မၼ်းမီးၵႃႈႁိုဝ်ၼႆဝႃႈ။ မီးပဵၼ် 227 ဝႃႈ။ ဢလူဝ်း ၼမ်ၼႃႇလူးၼႆႉ တေႁဵတ်းၸိူင်ႉႁိုဝ်ၼႆႉ တေထၢၵ်ႇၶိုၼ်ႈလီႁႃႉ ဢမ်ႇၼၼ်ၵေႃႈ တေႁဵတ်းၸိူင်ႉႁိုဝ်ၼႆႉ မၼ်းၼမ်ၼႃႇလူးၼႆဝႃႈ။ လိူဝ်သေၽြႃးပုတ်ႉထၸဝ်ႈၼႆႉ ၵႄႈတေမီးၵႂၢမ်းတွပ်ႇၼႆႉ မၼ်းၵေႃႈမိူဝ်းဝႆႈသႃ ၽြႃးသပ်ႉပၺ်ႇၺုၸဝ်ႈ။ ဢေႃႈ ဝႆႈသႃထိုင် သူမ်လဵတ်ႈၽြႃးသမ်ႇမႃႇသမ်ႇပုတ်ႉထၸဝ်ႈၶႃႈ။ ၵွပ်ႈပိူဝ်ႈၶႃႈၼႆႉၵေႃႈထဝ်ႈဢႃႈ တေပႆႁဵၼ်းဢဝ်ပရိယတ်ႉ ႁဵၼ်းဢဝ်ၼင်သိုဝ် ၼင်လိၵ်ႈၼင်လၢႆးၼႆႉၵေႃႈ ႁူႉတေဢမ်ႇၶိုတ်းပိူၼ်ႈၶႃႈ။ ၵူၺ်းၵႃႈ ဢၼ်သိၼ်တီႈၽြႃးသပ်ႉပၺ်ႇၺုၸဝ်ႈလႆႈဝၼ်းယၢတ်ႇဝႆႉၼႆႉ မၼ်းၼမ်ၼႃႇၶႃႈလူး ၶျေႃႉဢိတ်းၼိုင်ႈဢမ်ႇလႆႈဢႃႈၼႆဝႃႈ။ မၼ်းပဵၼ် 227 ၼႆႉ ၶႃႈဢမ်ႇႁူႉဝႃႈတေပႂ်ႉၸွမ်းၸိူင်ႉႁိုဝ်ဢႃႈ။ ပေႃးဝႃႈၸဵၼ်ႇၸႃႇဝၢင်းဢၼ်ၼိုင်ႈ ဢၼ်ၼိုင်ႈ ပေႃးၽုတ်းယဝ်ႉဝႃႈ ပေႃးဢမ်ႇတၼ်းမၼ်းဢႃႈဝႃႈ။ တေႃႈၼင်ႇၸႂ်ႁဝ်းၼႆႉ ဢမ်ႇတၼ်းၼေႃႈၼေႃႈ။ ၵမ်းဝူၼ်ႉပႆ ၸဵၼ်ႇၸႃႇပႆတၢင်းလင် ဢေႈ ၵမ်းပေႃးယဝ်ႉ ဝူၼ်ႉၸဵၼ်ႇၸႃႇပႆတၢင်းၼႃႈၼၼ်ႉ ဢၼ်ၼႆႉသမ်ႉဝႃႈ 227 ဢၼ်ဝႃႈၼၼ်ႉ ဢလူဝ်း တေႁဵတ်းၸိူင်ႉႁိုဝ် ၵမ်းဢၼ်ၼႆႉ ၼမ်ပေႃးတၼ်းၼႆႉတၼ်းလိူဝ်။ တေႃႈၼင်ႇမၢင်ပွၵ်ႈၼႆႉ ႁဝ်းဝူၼ်ႉၽိၸႃႇရၼႃႇတူၺ်းတီႈၼႂ်း ဢင်ႇၵလၵ်ႉၶၼႃႇ 32 ၼႆႉၵေႃႈ ယင်းဢမ်ႇၸွတ်ႇလႆႈလူး။ ပေႃးၸိူင်ႉၼၼ် ၽြႃးသပ်ႉပၺ်ႇၺုၸဝ်ႈၸင်ႇဝႃႈ ၸဝ်ႈၽိၵ်ႉၶုဢိူၺ်း ၼႆဝႃႈ ၵေႃႉဢၼ်ႁၼ်ၽႆးၵိူတ်ႇၵႄႇၸဵပ်းတၢႆဝႃႈ ၸင်ႇတေႁွင်ႉပဵၼ်ၽိၵ်ႉၶုဝႃႈ။ ၽိၵ်ႉၶုဢၼ်ဝႃႈၼၼ်ႉၵေႃႈ ပိူဝ်ႈၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၸင်ႇလႆႈၵိုင်ႇတၢၼ်ႇႁွင်ႉဝႃႈပဵၼ်ၽိၵ်ႉၶုဢႃႈ။ မၼ်းၵေႃႈဢမ်ႇၸႂ်ႈလူး ဢဝ်သဵင်ႈသဵင်ႈၼႆဝႃႈ။ ဢယေးယႂ်ႇ တီႈလမ်ႇလွင်ႈ တီႈသမ်ၶၼ်မၼ်းတႄႉတႄႉၼႆႉ ပိူင်လူဝ်ႇထိင်းၸႂ်ဢၼ်လဵဝ်ၵႂႃႇ၊ ယႃႇပေႁႂ်ႈၸႂ်လႅၼ်ႈပႆတၢင်းၼွၵ်ႈ။ ထိင်းၸႂ်ႁႂ်ႈလႆႈတူဝ်လဵဝ်ၵႂႃႇ။ တၢင်းၸိူဝ်ႉတၢင်းလွင်ႈၼႆႉ ယႃႇပေဢဝ်မႃးၶဝ်ႈဢွၵ်ႇၶဝ်ႈၸႂ်ဝႃႈ။ သဵင်ၵေႃႈလီ ႁၢင်ႈၵေႃႈလီ ဢၢႆၼူမ်းၵေႃႈလီ ဢရသႃႇတၢင်းၵိၼ်ၼၼ်ႉၵေႃႈလီ လွင်ႈၼုင်ႈလွင်ႈဝႆး လွင်ႈထီႈလွင်ႈတိူဝ်ႈၼၼ်ႉၵေႃႈလီ ယႃႇပေဢဝ်မႃးၶဝ်ႈဢွၵ်ႇၶဝ်ႈၸႂ်ဝႃႈ။ တူၺ်းၸႂ်ဢၼ်ၼိုင်ႈဢၼ်လဵဝ်ၵူၺ်းဝႃႈ။ ၸႂ်ပေႃးမၼ်းပေႃႇၵိူတ်ႇၶိုၼ်ႈမႃး ၸႂ်လေႃးၽၵူႈဝႃႈ မၼ်းပဵၼ်လေႃးၽ။ ၸႂ်တီႈမၼ်းပဵၼ်တေႃးသၼႆႉၵေႃႈ ႁိုဝ်ဝႃႈမၼ်းပဵၼ်ၸႂ်တေႃးသ။ ၸႂ်မေႃးႁ မႃႇၼ တိတ်ႉထိၼၼ်ႉၼႆႉၵေႃႈ ႁိုဝ်ဝႃႈမၼ်းပဵၼ်ၸႂ်မေႃးႁ မႃႇၼ တိတ်ႉထိ။ တူၺ်းၸႂ်ဢဝ်ၼႆ ၵိလေႇသၼႆႉ မၼ်းၵိူတ်ႇၶိုၼ်ႈတီႈၼၼ်ႈမူတ်းၼႃႇ။ ၸႂ်မၼ်းႁူႉဝႃႈ ဢေႃႈ မိူဝ်ႈလဵဝ်ၼႆႉမီးလေႃးၽ၊ ဢေႃႈ ၸႂ်မိူဝ်ႈလဵဝ်ၼႆႉမီးတေႃးသ၊ ၸႂ်မိူဝ်ႈလဵဝ်ၼႆႉမီးမေႃးႁ၊ ၸႂ်မိူဝ်ႈလဵဝ်ၼႆႉမီးမႃႇၼ၊ ၸႂ်မိူဝ်ႈလဵဝ်ၼႆႉမီး ဢတ်ႉတတိတ်ႉထိ၊ ၸႂ်မိူဝ်ႈလဵဝ်ၼႆႉမီး ထိၼမိတ်ႉတ၊ ၸႂ်မိူဝ်ႈလဵဝ်ၼႆႉမီးၵုၵ်ႉၵုၸ်ႉၸ၊ ၸႂ်မိူဝ်ႈလဵဝ်ၼႆႉမီး ဝိၸိၵိတ်ႉသႃႇ၊ ၸႂ်မိူဝ်ႈလဵဝ်ၼႆႉမီးႁိရိ၊ ၸႂ်မိူဝ်ႈလဵဝ်ၼႆႉမီးဢေႃးတပ္ပ။ ၼႂ်းၵိလေႇသႃႇ 10 တူဝ်ၼၼ်ႉ ပေႃးဝႃႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးမိူဝ်ႈလႂ်ၼႆၼႆႉၵေႃႈ မၼ်းၵေႃႈဝၢင်းလိၵ်ႈလိၵ်ႈဝႃႈ ဢေႃႈ လေႃးၽၼႆႉ မၼ်းသိတိ မၼ်းၶႂ်ႈလႆႈဢဝ်ၼႃႇ။ ၸင်ႇတေၸုၼ်ႉၽႃႈဝၢင်းပႅတ်ႈ မူတ်းမူတ်းသဵင်ႈသဵင်ႈၼၼ်ႉလႄႈ ၶဝ်ႈမႃးၼႂ်းသႃႇသၼႃႇ ၽြႃးသမ်ႇမႃႇသမ်ႇပုတ်ႉထၸဝ်ႈၼႆႉ ၵေႃႈပိူဝ်ႈဢမ်ႇၸႂ်ႈဝႃႈ ၶႂ်ႈလေႃးၽလႄႈ ၶဝ်ႈမႃးၵေႃႈဢမ်ႇၸႂ်ႈ၊ ၵေႃႈပိူဝ်ႈပွတ်းပၢႆႈၽႃႈဝၢင်းပႅတ်ႈ လွင်ႈတၢင်းၼႂ်းလေႃးၵလူင်တင်းသဵင်ႈၼၼ်ႉလႄႈ ၸင်ႇတေၶဝ်ႈမႃးလူးၼႆႉ မၼ်းၵေႃႈဢဝ်လွင်ႈဢၼ်ၼႆႉ ၶဝ်ႈဢွၵ်ႇၶဝ်ႈၸႂ်။ ၵႃႈၼႆႉ ပေႃးတေႃးသၸႂ်လမ်ၸႂ်ၵမ်မႃး ပေႃးဝႃႈမိူၼ်ၼင်ႇႁဝ်းမႃးႁဵတ်းၵၢၼ်တြႃးၼၼ်ႉၼႃႇ ၵမ်းပိူၼ်ႈပေႃးတွႆႇႁိင်ၼၼ်ႉၼေႃႈ တဵင်ႈၼႆၵေႃႈ မၢင်ပွၵ်ႈ ထိုင်ထႅင်ႈဢလူဝ်းၼႆႉ မၼ်းဝႆးၼႃႇလူး။ ၵမ်းၵမ်းၵႆႈၼႃႇ ၶႂ်ႈၼင်ႈလူလူ ၶႂ်ႈၼင်ႈလူလူၼၼ်ႉၼႃႇ ပဵၼ်ၸႂ်တေႃးသ။ ပေႃးမၼ်းၼင်ႈၵေႃႈ ၸဵပ်း ငုၼ်းငိတ်း ယူႇယၢပ်ႇ ၶိုၼ်ႈၶၼ်ႈၶၼ် ၸႂ်ၸႃႉ ၸႂ်ဢမ်ႇလီၼႆၵေႃႈ တေႃးသၼႆႉၵိူတ်ႇယဝ်ႉလူး။ ဢေႃႈ ဢၼ်ၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈဝႃႈ ၶဝ်ႈမႃးပိူဝ်ႈလူဝ်ႇႁႂ်ႈတေႃးသၼႆႉယႂ်ႇၶိုၼ်ႈ၊ မၼ်းဢမ်ႇၸႂ်ႈမဵဝ်းႁဝ်းလူဝ်ႇႁဵတ်းလူဝ်ႇႁႃ လူဝ်ႇပႆတီပႆပေႃႉပႆဝုပ်ႉ ပႆတိုၵ်းသိုၵ်းတိုၵ်းသိူဝ် ဢမ်ႇၸႂ်ႈ။ ၼင်ႇႁိုဝ်လႄႈ တေႃးသၼၼ်ႉ မၼ်းတေယွၼ်ႇယၢၼ်လွင်ႈၼၼ်ႉ ၵွပ်ႈပိူဝ်ႈပဵၼ်ၸိူင်ႉၼၼ်လႄႈ ၸင်ႇတေၶဝ်ႈမႃးၼႆႉ တေႃးသၵေႃႈႁူႉဢႃႈၼႆႉ ႁူႉဝႃႈမၼ်းႁူႉၵိူတ်ႇၶိုၼ်ႈတီႈလႂ် မၼ်းႁူႉတီႈ ပိူၼ်ႈႁွင်ႉဝႃႈ ၸႂ်တေႃးသၼႆႉ မၼ်းၵိူတ်ႇၶိုၼ်ႈမႃးၼႆႉၵေႃႈ ၼင်ႇႁိုဝ်လႄႈ တေႃးသၼႆႉ မၼ်းတေဝဝ်းပႆၼႆႉ မၼ်းၵေႃႈဢဝ်ၸႂ်ၼႆႉႁပ်ႉႁူႉဝႆႉ။ မေႃးႁၼႆႉၵေႃႈ ပိူဝ်ႈလမ်မိုတ်ႈ ၽိုတ်ႉဝႆႉတင်းမူတ်းတင်းသဵင်ႈ ဢမ်ႇႁူႉသင်ဢႃႈ တေႁဵတ်းၸိူင်ႉႁိုဝ် တေပဵၼ်ၸိူင်ႉႁိုဝ်။ ဢေႃႈ လွင်ႈဢၼ်တေၵဝ်းၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉၵေႃႈ ပိူဝ်ႈယုမ်ႇယမ် ၶေႃႈသင်ႇၵႂၢမ်းသွၼ်ၶွင်မၼ်းၸဝ်ႈ ၸင်ႇတေဢဝ်ၶေႃႈထမ်း တီႈဢၼ်ပုတ်ႉထၸဝ်ႈႁဝ်း ၼႂ်းၶွၼ်ႈၼႂ်းလူၵ်ႈလေႃးၵႃႇၼႆႉ ၵိူတ်ႇမႃး တင်ႈတႄႇဢဝ်ၵိူတ်ႇၶိုၼ်ႈတင်ႈယူႇ လူႉပႆၼိုင်ႈၵေႃႈ မၼ်းပဵၼ်ၵွင်တုၵ်ႉၶသဵင်ႈသဵင်ႈ၊ မၼ်းဢမ်ႇၸႂ်ႈမီးလွၼ်ႉမီးၵႅၼ်ႇသင်တႄႉ။ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉၼၼ်ႉၼေႃႈ၊ ပေႃးႁဝ်းဝႃႈ ပေႃးတေၽႄႈတိုၼ်းမၼ်းယဝ်ႉၵေႃႈ ၶၢၵ်ႈမၼ်းၵွင်ႈၵွင်ႈၼၼ်ႉ မၼ်းၵေႃႈတေႃႇတေႁူႉ ၼင်ႇႁိုဝ်လႄႈ မေႃးႁ ဢၼ်တၢင်းႁူႉ ဢၼ်တီႈမၼ်းယၢမ်ႈႁၼ်ၼႆႉၵေႃႈ မၼ်းၵေႃႈၽိုၵ်းတႃႇတေႁႂ်ႈႁၼ်ၼေႃႈ၊ ဢမ်ႇၸႂ်ႈဝႃႈ လူဝ်ႇမႃးလပ်းသိင်ႇၽိတ်းလႄႈ ဢီႈသင်ၵေႃႈဢမ်ႇႁၼ် ဢီႈသင်ၵေႃႈဢမ်ႇႁူႉ ဢီႈသင်ၵေႃႈဢမ်ႇဝူၼ်ႉၼႆ ဢမ်ႇၸႂ်ႈၼႆ မၼ်းၵေႃႈၶတ်းၸႂ်လႄႈ ႁႂ်ႈမၼ်းပေႃးဝူၼ်ႉ ႁႂ်ႈပေႃးဢွၵ်ႇ။ ၼႆႉႁွင်ႉဝႃႈ မေႃးႁ မၼ်းၵိူတ်ႇမႃးၼႆႉၵေႃႈ ႁူႉႁၼ်တၼ်းၸွမ်းမေႃးႁ။ ၵေႃႈၼႆႉ မႃႇၼတိတ်ႉထိ မႃႇၼတီႈမၼ်းၵိူတ်ႇၶိုၼ်ႈမႃးၼႆႉ မႃႇၼၽႅၼ်သုင်ၼၼ်ႉၼႃႇ ဝႃႈၵဝ်ၼႆႉၵတ်ႉ ၵဝ်ၼႆႉၶႅၼ်ႇ ၵဝ်ၼႆႉလၼ်ႇၵၼ်လိူဝ်ပိူၼ်ႈသဵင်ႈသဵင်ႈ။ ပေႃးမႃးၶတ်းၸႂ်တူၺ်း ၵူၼ်းတီႈဢၼ်ၶဝ်ႈမႃးၼႂ်းသႃႇသၼႃႇၼႆႉ ပဵၼ်ၸိူဝ်ႉၸဝ်ႈၸိူဝ်ႉၶုၼ်သဵင်ႈသဵင်ႈ။ မိူၼ်ၼင်ႇ ၽြႃးပုတ်ႉထၸဝ်ႈ ၽြႃးသမ်ႇမႃႇသမ်ႇပုတ်ႉထၸဝ်ႈႁဝ်း ပဵၼ်တူဝ်ယၢင်ႇ ပဵၼ်ထိုင်လုၵ်ႈၶုၼ်ႁေႃၶမ်း တင်းလၢႆဝၼ်း 5, 6, 7 ဝၼ်းၵေႃႈ တေလႆႈဢုပ်ႉဝၢၼ်ႈဢုပ်ႉမိူင်းဢႃႈ။ လိူဝ်သေၼၼ်ႉၼႆႉ သမ်ႉတေလႆႈဢုပ်ႉတင်းသီႇၵုၼ်ၵွၼ်ႇဢႃႈ။ မၼ်းၵေႃႈယင်းၸုၼ်ႉလႆႈ ဢၼ်ႁဝ်းၼႆႉ သမ်ႉပဵၼ်သင်ၼႆၼႃႇ။ ဢၼ်ပိူၼ်ႈမႃးၶဝ်ႈၼႂ်းသႃႇသၼႃႇ ၽြႃးပုတ်ႉထၸဝ်ႈၼႆႉ ပဵၼ်လုၵ်ႈၸဝ်ႈလုၵ်ႈၶုၼ် ပဵၼ်လုၵ်ႈသထေးမူတ်း ဢၼ်ၸႃႉၸုၼ်ႉဝၢၼ်ႈၸုၼ်ႉမိူင်းၵေႃႈမီး မိူၼ်ၼင်ႇ မႁႃႇၵပိၼ ၼၼ်ႉၵေႃႈ ပိူၼ်ႈပဵၼ်ၶုၼ်ႁေႃၶမ်းဢႃႈ ပိူၼ်ႈယင်းၸုၼ်ႉဝၢၼ်ႈၸုၼ်ႉမိူင်းလႆႈ။ မိူၼ်ၼင်ႇ ဢၼထပိၼ်ႇတိၵသထေးၶဝ် မိူၼ်ၼင်ႇ ၼၢင်းဝိသႃၶႃႇၶဝ်ၼၼ်ႉၵေႃႈ ပိူၼ်ႈၵေႃႈ ဢုပထၢၵ်ႈလုမ်းလႃး ၽိၵ်ႉၶု သႃမၼဵၼ်း ၸဝ်ႈသင်ႇၶႃႇတင်းသဵင်ႈ မီးၽြႃးပုတ်ႉထၸဝ်ႈပဵၼ်ပထၢၼ်။ ၵွပ်ႈပိူဝ်ႈဝႃႈ မၼ်းပဵၼ်ၵၢၼ်လီၵၢၼ်မျၢတ်ႈလႄႈ ဢမ်ႇဝႃႈၸဝ်ႈလႂ် မိူင်းလႂ် ဢမ်ႇဝႃႈသထေးလႂ်ၵေႃႈ ပိူၼ်ႈႁိမ်ၵၼ်လူႇၵၼ်တၢၼ်းၼႆႉ ၵွပ်ႈပိူဝ်ႈမၼ်းမျၢတ်ႈၸိူင်ႉၼႆ။ ၸင်ႇဝႃႈ ၵဝ်သမ်ႉပဵၼ်သင် သမ်ႉတေမီးမႃႇၼႃႉႁဵတ်းသင် တေဝႃႈမႃႇၼႃႉၵေႃႈ ဢမ်ႇၶိုတ်းပိူၼ်ႈသေဢိတ်းၼႆၵေႃႈ မၼ်းၵေႃႈတေဢဝ်ၼင်ႇၶဝ်ႈၸႂ်ၽွင်ႈၵႃႈႁဝ်းဝႃႈ ဢၼ်ၼႆႉႁဝ်းၶၢၵ်ႇၵူၺ်းၵႃႈ။ မၼ်းၵေႃႈမိူၼ်ၼင်ႇဢၼ်ႁဝ်းလႆႈမႃးၵျၢင်ႉတိုဝ်းပတိပတ်ႉၼၼ်ႉ ထိုင်ပေႃးၶဝ်ႈဢူၵ်းၶဝ်ႈၸႂ်ၼၼ်ႉၼႃႇၼေႃႈ ထမ်းၼၼ်ႉ။ ဢတ်ႉတတိတ်ႉထိၼႆႉ ယုမ်ႇဝႃႈမီးတူဝ်ၵဝ်ၸႂ်ၵဝ် ယုမ်ႇယမ်ဝႃႈမီးၶၼ်ႇထႃႇၶွင်ၵဝ်ၼႆႉ ပေႃးမႃးဝူၼ်ႉထတ်းတူၺ်းလီလီ တင်ႈတႄႇႁူဝ်ထိုင်တိၼ်ၼႆႉ ဢမ်ႇမီးဢၼ်လႂ် တီႈဢၼ်ႁဝ်းတေဢုပ်ႉပိူင်ႇလႆႈတႄႉ။ ဢမ်ႇၶႂ်ႈထဝ်ႈၵေႃႈထဝ်ႈမႃး ဢမ်ႇၶႂ်ႈပဵၼ်ၵေႃႈပဵၼ်မႃး ဢမ်ႇၶႂ်ႈတၢႆၵေႃႈႁူႉဝႃႈတေလႆႈတၢႆ။ ဢမ်ႇဝႃႈပဵၼ်ၸဝ်ႈပဵၼ်ၸွမ်ပဵၼ်ၶုၼ် ဢမ်ႇဝႃႈပဵၼ်မေႃယႃ တင်းမူတ်းတင်းသဵင်ႈၼၼ်ႉ ဢၼ်မီးငိုၼ်းမီးၶမ်းၼမ်ၵႃႈႁိုဝ်ၼႆၵေႃႈ ဢမ်ႇၸၢင်ႈသိုဝ်ႉလႆႈ။ ယႃႇပေထဝ်ႈလႄႈ ဢဝ်ငိုၼ်းသိုဝ်ႉဢဝ်ၵေႃႈဢမ်ႇလႆႈ၊ ယႃႇပေပဵၼ်လႄႈ ဢဝ်ငိုၼ်းသိုဝ်ႉဢဝ်ၵေႃႈဢမ်ႇလႆႈ၊ ယႃႇပေတၢႆလႄႈၼႆၵေႃႈ ဢဝ်ငိုၼ်းသိုဝ်ႉ ယႃႇပေႁႂ်ႈတၢႆၵေႃႈဢမ်ႇလႆႈလူးၼႆ။ ပိူၼ်ႈႁွင်ႉဝႃႈ ဢတ်ႉတတူဝ်ၼၼ်ႉ။ ဝိၸိၵိတ်ႉသႃႇၼႆႉ ႁၼ်တမ်းၽိတ်းဝႃႈ ဢေႃႈ မၢင်ပွၵ်ႈၼႆႉ မၼ်းၵႆႉပေႃႇမႃးၼၼ်ႉၼႃႇ၊ ပေႃးႁဵတ်းၵၢၼ်တြႃးပႆလႄႈသင် ႁဵတ်းၵၢၼ်လီၵၢၼ်မျၢတ်ႈလႄႈသင် ၵၢၼ်လူႇၵၢၼ်တၢၼ်းၼႆႉၵေႃႈ ႁဵတ်းတႄႉ ၵူၺ်းၵႃႈၵေႃႈ သမ်ႉဢမ်ႇႁၼ်ဢၵျူဝ်း ဢမ်ႇႁၼ်ၽွၼ်းလီမၼ်းသင်ဢေႃႈၼႆ။ မၢင်ပွၵ်ႈတၢၼ်း ပေႃးတေၽၢၼ်ၵေႃႈမီးၼႆ။ ဢၼ်ၼႆႉ မၼ်းၸင်ႇမေႃပေႃႇၵိူတ်ႇၶိုၼ်ႈမႃးၼႂ်းၸႂ်ဢႃႈ။ မိူၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မိူၼ်ၵၼ်ၼႃႇ။ ဢလူဝ်း ၼင်ႈတြႃးၼႆႉ ၸဵပ်းပေႃးတၼ်းၼႆႉ တုၵ်ႉၶပေႃးတၼ်းၼႆႉ မၵ်ႉတြႃး ၽူဝ်တြႃး ဝႃႈၼႆႉ ဢမ်ႇမီးလႆႈယူဝ်ႉ ဢမ်ႇပဵၼ်လႆႈယူဝ်ႉ ပိူၼ်ႈလႅၼ် ပိူၼ်ႈပႅတ်ႈႁဝ်းၵူၺ်းၵႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ဝိၸိၵိတ်ႉသႃႇဝႃႈ။ ဢမ်ႇယူႇမႃးၵမ်းၼႆႉ မိူင်းၼႃးလၢႆး တီႈၽုတ်ႉထၸဝ်ႈ လႆႈတေႇသၼႃႇဝႆႉၼၼ်ႉၼႃႇ ဢမ်ႇမီးတႄႉယူဝ်ႉၼႆ။ မိူင်းသဝၼ်ၸၼ်ႉၾႃႉ တီႈၽုတ်ႉထၸဝ်ႈ လႆႈတေႇသၼႃႇဝႆႉၼၼ်ႉၼႃႇ ဢမ်ႇမီးတႄႉယူဝ်ႉၼႆ။ မိူင်းၽွမ်ႉ ရူႇပၽွမ်ႉ ဢရူႇပၽွမ်ႉ မၼ်းဝႃႈၼၼ်ႉၵေႃႈ ဢမ်ႇမီးတႄႉယူဝ်ႉၼႆၼႃႇ။ ၵမ်းၼႆႉ မိူင်းၼိပ်ႉပၢၼ်ႇၼၼ်ႉဝႃႈၼႆ ၶႅၼ်းၵႆဢႃႈၵႃႈ ပိူၼ်ႈဢဝ်မႃးယွၵ်ႇၵၼ်ၵႄႈၼႆ။ ဢၼ်ၼႆႉၵေႃႈ သမ်ႉၸၢင်ႈပဵၼ်မႃး။ ပိူၼ်ႈႁွင်ႉဝႃႈ ဝိၸိၵိတ်ႉသႃႇၼၼ်ႉ ႁၼ်ၽိတ်းပႆၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ပဵၼ်တီႈၼၼ်ႈမႃးယဝ်ႉၼႆၵေႃႈ ႁဝ်းၵေႃႈ ႁူႉႁၼ်တၼ်းၸွမ်းၸႂ် တီႈမၼ်းပဵၼ်ယူႇ ၼႂ်းဝိၸိၵိတ်ႉသႃႇၼၼ်ႉ။ ၵမ်းၼႆႉ ၵုၵုတ်ႉၸၼႆႉ ၵုၵုတ်ႉၸၼၼ်ႉ ၸႂ်ၽူင်ႉၸႂ်ပိဝ် မီးၶွပ်ႇမီးလႅၼ် ၵမ်းဝူၼ်ႉလွင်ႈတႂ်ႈ ဝူၼ်ႉလွင်ႈၼိူဝ် ၵမ်းဝူၼ်ႉလွင်ႈတၢင်းလင် ၸဵၼ်ႇၸႃႇတၢင်းလင် ဝူၼ်ႉလွင်ႈလုၵ်ႈလွင်ႈလၢၼ် လွင်ႈလႅၼ် ဝူၼ်ႉလွင်ႈၵဝ်ၼၼ်ႉၼႃႇ ဝူၼ်ႉလွင်ႈဢၼ်မိူဝ်ႈၵဝ်ႇၵဝ်ႇပူၼ်ႉမႃးၼၼ်ႉ ဝူၼ်ႉပႆ ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်း မိူဝ်ႈသဵင်ႈႁႂ်ႈပွၵ်ႈဢႃႈ။ ဝူၼ်ႉၵေႃႉၼိုင်ႈၵေႃႈ ၸပ်းၵေႃႉၼိုင်ႈ၊ ဝူၼ်ႉဝၢၼ်ႈၼိုင်ႈၵေႃႈ ၸပ်းဝၢၼ်ႈၼိုင်ႈ၊ ဝူၼ်ႉႁိူၼ်းၼိုင်ႈၵေႃႈ ၸပ်းႁိူၼ်းၼိုင်ႈ၊ ဝူၼ်ႉမိူင်းၼိုင်ႈၵေႃႈ သမ်ႉပႆၸပ်းထႅင်ႈမိူင်းၼိုင်ႈ၊ သိုပ်ႇဝူၼ်ႉဢၼ်ၵဝ်ႇပဵၼ်ဢၼ်မႂ်ႇ ဢဝ်ဢၼ်မႂ်ႇပဵၼ်ဢၼ်ၵဝ်ႇ သုၼ်သၢၼ်လေႃးလႄးၵၼ်ပႆယူႇတိၵ်းတိၵ်း၊ ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈတူဝ်ႈႁႂ်ႈပွၵ်ႈ။ ပေႃးမႃးၶတ်းၸႂ်တူၺ်းလီလီၼႆႉ ဢေႃႈ ၸဵၼ်ႇၸႃႇၵေႃႈ ႁူႉဝႃႈ လႆႈၵႂႃႇၸဵၼ်ႇၸႃႇၵူၺ်းလူး၊ ဢမ်ႇမီးပရယူဝ်ႇၸၼသင်လူးၼႆႉ လွင်ႈဢၼ်ၵုၵုတ်ႉၸၼၼ်ႉဝႃႈၼႃႇ။ ၸႂ်ၽူင်ႉၸႂ်ပိဝ် ၸႂ်ဝူၼ်ႉပႆၵႂႃႇဝႃႈၵႂႃႇပဵၼ်ၼႆၼႆႉ ၸွင်ႇတေတူၺ်းၸႂ် တီႈဢၼ်မၼ်းၽုတ်းပေႃႇၵိုၵ်းၸွမ်း ၵုၵုတ်ႉၸ ၸႂ်ၽူင်ႉပိဝ်ၼၼ်ႉ။ ၵမ်းၼႆႉ ထိၼမိတ်ႉထၼႆႉ မၢင်ပွၵ်ႈ ပေႃးႁဝ်းမႃးၼင်ႈႁဵတ်းၵၢၼ်တြႃး ႁဵတ်းၵၢၼ်လီၵေႃႈယဝ်ႉဢႃႈ မၼ်းၵေႃႈႁူႉဝႃႈ ဢမ်ႇပေႃးလၼ်ႇၵၼ်ၵႃႈႁိုဝ်ၼႆႉ ပေႃးဢမ်ႇပႃးဢူၵ်းပႃးၸႂ်ၼႆၵေႃႈ ပေႃးမႃးၼင်ႈမိူၼ်ၼႆ ၶႂ်ႈငဝ်လပ်းတီႈ ၶႂ်ႈၶၢၼ်ႉဢႃႈ ပေႃးၼွၼ်းၵေႃႈၶၢၼ်ႉလုၵ်ႉဢႃႈ။ ပေႃးထိုင်ၶိင်ႇၶႃႈၶၢဝ်းယၢမ်း တီႈၼင်ႈတြႃးမႃးၵေႃႈၶၢၼ်ႉဢႃႈ။ မိူၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ဢထိပ်ႉပႄႇမၼ်း ပေႃးၾင်းၼမ်ႉၾင်းထမ်းမႃးၵေႃႈၶၢၼ်ႉဢႃႈ၊ ပေႃးတီႈၼင်ႈတြႃးၵေႃႈၶၢၼ်ႉဢႃႈ။ ပိူၼ်ႈႁွင်ႉဝႃႈ ထိၼမိတ်ႉထၼၼ်ႉၼႃႇ မၼ်းပဵၼ်ၶၢၼ်ႉၼၼ်ႉ။ ၵမ်းၼႆႉ ပေႃးမၼ်းၶုၵ်းၸႂ်လႆႈလွင်ႈၶၢၼ်ႉမႃး ဢေႃႈ ဢၼ်ၵဝ်ၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈဝႃႈလူဝ်ႇမႃးၶၢၼ်ႉလူး၊ ၵၢၼ်ၵေႃႈမီးယူႇလူးၼႆႉ ၵၢၼ်သႃႇသၼႃႇၼႆႉၵေႃႈ ၵေႃႈဢမ်ႇႁဵၼ်းပရိယတ်ႉတိလႆႈၼႆႉၵေႃႈ ၵၢၼ်ပတိပတ်ႉတိၼႆႉ လူဝ်ႇႁဵတ်းယူႇလူး။ ၼႂ်းၵၢၼ်ၼင်ႈလပ်းတႃၽႃႇဝၼႃႇ ယၵ်ႉတူၺ်းဝိပတ်ႉသၼႃႇ ႁၼ်ၼႂ်းရုပ်ႈၼၢမ်းၶၼ်ႇထႃႇၼၼ်ႉ ပဵၼ်ဢၼတ်ႉတၼႆႉ မၼ်းပဵၼ်ၵၢၼ်ၵဝ်လူးၼႆႉ ၵဝ်သမ်ႉတေ ၵုမ်ႇၵႂႃႇမႃးၼွၼ်းယူႇ ဢမ်ႇႁဵတ်းသင် ၵိၼ်ၵိၼ်ၼွၼ်းၼွၼ်းယူႇ တႄႉဢမ်ႇၶိုၵ်ႉဢႃႈ။ သမ်ႉတေႁၢႆႉလိူဝ်ၵူၼ်းပဵၼ်ႁိူၼ်း ၵူၼ်းပိူၼ်ႈမီး ပိူၼ်ႈပဵၼ်ၵူၼ်းဝၢၼ်ႈၼၼ်ႉ ပိူၼ်ႈယင်းပႆႁႃ ပိူၼ်ႈယင်းလူဝ်ႇႁဵတ်းၵၢၼ်၊ ၵူၼ်းၸၢဝ်းၼႃးၼၼ်ႉၵေႃႈ ယင်းလူဝ်ႇႁဵတ်းၼႃး၊ ၵူၼ်းဢၼ်ႁဵတ်းႁႆႈၵေႃႈ လူဝ်ႇႁဵတ်းႁႆႈ၊ ၵူၼ်းဢၼ်ႁဵတ်းသူၼ်ၵေႃႈ လူဝ်ႇႁဵတ်းသူၼ်၊ ၵူၼ်းဢၼ်ပႆႁႃၽိုၼ်ၼႆႉၵေႃႈ ယင်းလူဝ်ႇႁႃၽိုၼ်။ ၵူၼ်းဢၼ်မီးၵၢၼ်သင်ႁဵတ်း လၵ်ႉၶၼႃႇဢမ်ႇတဵမ်ၼၼ်ႉၼႆႉ ၵူၼ်းယွၼ်းၼၼ်ႉၵေႃႈ ပိူၼ်ႈယင်းလူဝ်ႇမိူဝ်းယွၼ်း။ ဢၼ်ၵဝ်ၼႆႉၵေႃႈ သမ်ႉၶဝ်ႈမႃးၼႂ်းသႃႇသၼႃႇၽြႃးပုတ်ႉထၸဝ်ႈၼႆႉ မၼ်းမီးၵၢၼ်ႁႂ်ႈႁဵတ်းယူႇ ပိူၼ်ႈၵေႃႈဢွၼ်ၵၼ်ႁဵတ်းယူႇၼႆႉ ထိုင်ၶိင်ႇလုၵ်ႉပိူၼ်ႈလုၵ်ႉ ထိုင်ၶိင်ႇပိူၼ်ႈတုင်းသွမ်း ပိူၼ်ႈပိရိပၢတ်ႈၼႆႉၵေႃႈ ပိူၼ်ႈပႆ ထိုင်ၶိင်ႇမိူဝ်ႈပိူၼ်ႈၼင်ႈတြႃးၼႆႉၵေႃႈ ပိူၼ်ႈၼင်ႈယူႇလူး၊ ၶိင်ႇမိူဝ်ႈပိူၼ်ႈၾင်းထမ်းၵေႃႈ ပိူၼ်ႈၵေႃႈဢွၼ်ၵၼ်ၾင်းယူႇ၊ ပေႃးႁဵတ်းယူႇ တိုင်းဝၼ်းတိုင်းဝၼ်းၼႆႉ ပေႃးမီးမိူဝ်ႈၵိုတ်းမိူဝ်ႈလိုဝ်ႈ ဢၼ်ၸႃႉၶႂ်ႈလႆႈတြႃးၼႆႉၵေႃႈ ႁဵတ်းဢဝ်ႁႃ တိုင်းဝၼ်းတိုင်းၶမ်ႈ။ မၢင်ၵေႃႉၵေႃႈဢိုပ်းၶဝ်ႈ မၢင်ၵေႃႉၵေႃႈၵိၼ်တႃလဵဝ် မၢင်ၵေႃႉၵေႃႈ ဢမ်ႇပေႃးလၢတ်ႈၵႂၢမ်းၼမ်။ မိူၼ်ၼင်ႇ ထုတင်ႇၵဝ 13 ၼၼ်ႉ မၢင်ၵေႃႉၵေႃႈ တုင်းသွမ်းၼိုင်ႈ သွင်မႃး ၵိၼ်ၼႂ်းဝၢတ်ႇ၊ သၢမ်မႃး ၵိၼ်တႃလဵဝ်၊ သီႇမႃး ပေႃးဝႃႈၵိၼ်ယဝ်ႉ ပေႃးလုၵ်ႈၵေႃႈဢမ်ႇၵိၼ်ထႅင်ႈဢႃႈ၊ ႁႃႈမႃး ပေႃးပိူၼ်ႈမႃးသူင်ႇတၢင်းလင်ဢဝ် လႄႈသင်ၸိူင်ႉၼႆ။ ဢၼ်ၼႆႉ မၼ်းပဵၼ်ၵၢၼ် တီႈဢၼ်ၶႃၸႂ်ၵိလေႇတ်ႇ ၼင်ႇႁိုဝ်လႄႈတေဢမ်ႇၶၢၼ်ႉၼၼ်ႉ ၼင်ႇႁိုဝ်လႄႈၸႂ်တေဢမ်ႇပိဝ်ၼၼ်ႉ ပိူၼ်ႈၵေႃႈၶတ်းၸႂ်ႁဵတ်းႁႂ်ႈသၢၼ်ၶတ်းၼႆႉ ၶိုဝ်းၶတ်းၵိလေႇသႃႇလူး။ ဢၼ်ႁဝ်းယူႇႁေႃယူႇႁိူၼ်းၼၼ်ႉ ၵွပ်ႈပိူဝ်ႈႁဝ်းၸွမ်းမွၵ်ႈၸွမ်းၸႂ် ၶႂ်ႈႁဵတ်းၸိုဝ်ႈၵေႃႈႁဵတ်း ၶႂ်ႈၵိၼ်ၸိုဝ်ႈၵေႃႈၵိၼ် ၶႂ်ႈပႆၸိုဝ်ႈၵေႃႈပႆ ၶႂ်ႈမႃးၸိုဝ်ႈၵေႃႈမႃးလူး။ ဢၼ်ၼႆႉ ႁဝ်းၶဝ်ႈမႃးၼႂ်းၵၢၼ်သႃႇသၼႃႇၼႆႉ ႁဝ်းသမ်ႉတေမႃးႁဵတ်းၸိူင်ႉၼႆၼႆႉ မၼ်းပဵၼ်ယဝ်ႉၼႆႉ။ ဢၼ်ၼႆႉ ပွင်ႇဝႃႈ ၶတ်းၸႂ်တီႈဢၼ် တူဝ်ၵိလေႇသႃႇ တီႈဢၼ်မၼ်းပေႃႇၵိူတ်ႇၶိုၼ်ႈပဵၼ်မႃး တီႈႁူဝ်ၸႂ်ၼၼ်ႉ တီႈၸႂ်ဢၼ်ႁပ်ႉႁူႉၼၼ်ႉ။ ၵမ်းၼႆႉ ပေႃးဝႃႈထိုင်ထူၼ်ႈပႅတ်ႇမႃးၼႆႉ ႁိရိၼၼ်ႉၼႃႇ ႁိရိဢၼ်ဝႃႈၼၼ်ႉ ဢမ်ႇၵူဝ်ဢႃႈ ပေႃးတေႁဵတ်းတၢင်းဢမ်ႇလီဢမ်ႇငၢမ်းၼၼ်ႉ လႃႈလီႈဝွၼ်းပႆၵႂႃႇဝႃႈၵႂႃႇပဵၼ်၊ လႃႈလီႈၸဵၼ်ႇၸႃးပႆၵႂႃႇဝႃႈၵႂႃႇပဵၼ်၊ လႃႈလီႈလၢတ်ႈပႆၵႂႃႇဝႃႈၵႂႃႇပဵၼ်၊ လႃႈလီႈႁဵတ်းပႆၵႂႃႇဝႃႈၵႂႃႇပဵၼ် ဝႃႈ ဢမ်ႇႁူႉၸၵ်းၵူဝ်ဝၢပ်ႇဝႃႈ။ ဢေႃႈ ဢၼ်ၼႆႉၵေႃႈ မၼ်းထုၵ်ႇပဵၼ်ၼၼ်ႉၼႆႉ လူဝ်ႇထုၵ်ႇလီထိင်းၸႂ်တႄႉတႄႉ၊ ဢမ်ႇထုၵ်ႇလီဢဝ်ၸႂ်ၼႆႉ ဢွၵ်ႇပႆတၢင်းၼွၵ်ႈ၊ ဢမ်ႇထုၵ်ႇလီပႆၶတ်းၸႂ်ဝူၼ်ႉၸဵၼ်ႇၸႃးလွင်ႈပိူၼ်ႈ၊ ဢမ်ႇထုၵ်ႇလီပႆလၢတ်ႈပႆဢုပ်ႇ ႁႂ်ႈပိူၼ်ႈပေႃးတုမ်ႉတိူဝ်ႉၸႂ်၊ ဢမ်ႇထုၵ်ႇလီပႆႁဵတ်း ဢၼ်လွင်ႈတၢင်းဢမ်ႇလီၼႆႉ လူဝ်ႇႁူႉၸၵ်းမေႃၵူဝ် လွင်ႈတၢင်းဢၵုသူလ်ၼၼ်ႉ မၼ်းၵေႃႈၸင်ႇတေၶိုၼ်းသွၼ်တူဝ်သွၼ်ၸႂ်ၶိုၼ်း။ ဢေႃးတပ်ႉပၼႆႉ ဢေႃးတပ်ႉပၼႆႉ ဢမ်ႇဢၢႆဝႃႈ။ ပေႃးတေႁဵတ်းၵၢၼ်ဢမ်ႇလီ ၵၢၼ်မိူၵ်ႈၵၢၼ်လိူင်ႈၼၼ်ႉ ၵၢၼ်ဢၼ်ၽိတ်းသိၼ်ၽိတ်းထမ်းၼႆႉ တိုၼ်းဢမ်ႇႁူႉၸၵ်းဢၢႆဝႃႈ။ တီႈၼႆႈမၼ်းမီးလႅမ်ႈပႆတိၵ်းတိၵ်းဢႃႈ။ ပေႃးပိူၼ်ႈႁဵတ်းပွႆးႁဵတ်းလၢမ်း ပိူၼ်ႈႁဵတ်းၽၢႆႉႁဵတ်းပႅဝ် ပိူၼ်ႈၵိၼ်လဝ်ႈမဝ်းယႃႈၼႆႉ ဢၼ်ၼႆႉႁဝ်းဝႃႈ တႅၵ်ႇၼိူင်းၼႄၵၼ်ၼေႃႈ။ မိူၼ်ၼင်ႇမႅင်းမဝ်ဝိၼ်ၶဝ်ႈၾႆးၼၼ်ႉၼႃႇ တိုၼ်းဢမ်ႇၵူဝ်ဢႃႈ ဝိၼ်ဢဝ် ဝိၼ်ဢဝ်ၼၼ်ႉၼႃႇ။ ဢေႃႈ ဢၼ်ၼႆႉၼႆႉ ထုၵ်ႇလီဢၢႆ ပေႃးႁဵတ်းလွင်ႈတၢင်းဢမ်ႇလီ လွင်ႈတၢင်းမိူၵ်ႈ လွင်ႈတၢင်းၸုၸရိူၵ်ႈၼၼ်ႉ တၢင်းတီႈၽိတ်းသိၼ်ၽိတ်းထမ်း တႃႇတီႈဢၼ်ၶတ်းၸႂ်လွင်ႈဢမ်ႇလီၼၼ်ႉၵေႃႈ မေႃလူဝ်ႇမေႃဢၢႆ ပိူၼ်ႈဢမ်ႇႁူႉၵေႃႈ ဢၼ်ႁူႉၼႆႉမီးယူႇ။ ၽူႈဢၼ်တီႈပိူၼ်ႈလႆႈ ၸေႇတေႃႇဝိမုတ်ႉၼႆႉ ပိူၼ်ႈၵေႃႈႁူႉ။ ထႃႈဝႃႈဢမ်ႇမီးၽႂ်ႁူႉၼႆၵေႃႈ ၽီပိူၼ်ႈႁူႉယူႇ။ တႄႉဝႃႈ ဢၢပ်ႇမိူၼ်ၼင်ႇ တီႈဢမ်ႇမီးၽႂ်ႁူႉတႄႉတႄႉၼႆႉ တူဝ်ၸဝ်ႈၵဝ်ႇႁူႉလီလိူဝ်ပိူၼ်ႈဢႃႈ။ တူဝ်ၸဝ်ႈၵဝ်ႇ ၸဵၼ်ႇၸႃႇဝူၼ်ႉသေသင်တႄႉတႄႉ ဢမ်ႇဢၢႆၽွင်ႈႁႃႉၼႆႉ ဢၼ်တူဝ်ၸဝ်ႈၵဝ်ႇ ၸဵၼ်ႇၸႃႇၼႆႉ မၼ်းၸႂ်ႈလီလူးၼႆႉ။ လႄႈသင်ၼႆႉ ၵၢၼ်တီႈလႆႈဢူႈလႆႈၸႃပႆၼၼ်ႉ ပေႃးမၼ်းပဵၼ်ၵၢၼ် တီႈမၼ်းလီ မၼ်းပဵၼ်ၵၢၼ်ပိူၼ်ႈႁွင်ႉဝႃႈ လႃႇမူၵ်ႉလႄႈသင်ၼႆႉ မၼ်းပဵၼ်ၵၢၼ်ဢပႃႇယမုၵ်ႉလႄႈသင် ၸိူင်ႉၼႆတႄႉ မၼ်းထုၵ်ႇလီလၢတ်ႈလူးၼႆႉၼႃႇ။ လၢတ်ႈလဵၼ်ႈလၢတ်ႈတေႃႇၵေႃႈ ပေႃးမၼ်းမီးပရယူၺ်ႇၸၼသင် ၼႆႉၵေႃႈ မၼ်းလီလူး လၢတ်ႈယဝ်ႉမၼ်းယဝ်ႉဢႃႈ။ သွပ်ႇႁဝ်းၼႆႉ မၼ်းမိူၼ်ၽႃႉမိတ်ႈဢႃႈ။ ပေႃးပႆၽႃႇသပ်းဢဝ်တႄႉ မၼ်းမီးမိူဝ်ႈႁၢႆပွၵ်ႈဝႃႈ။ ၽႃႉမိတ်ႈၼႆႉ မၼ်းၽၼ်းပႆၼႆႉၵေႃႈ မၼ်းယင်းမေႃႁၢႆဝႃႈ ႁွႆးမၼ်းၼၼ်ႉ။ ၵူၺ်းၵႃႈ သွပ်ႇၶွၼ်ႈႁဝ်းၼၼ်ႉ ပေႃးလႆႈလၢတ်ႈပႆၼႆႉ မၼ်းၸၢင်ႈႁၢႆဝႃႈ။ ပေႃးလႆႈၽိတ်းဢဝ်ၵေႃႈ ၽိတ်းပႆၼၼ်ႉၼႃႇ။ ႁဵတ်းလီပဵၼ်ပၢၵ်ႇပွၵ်ႈၵေႃႈ ပေႃးလႆႈလၢတ်ႈၽိတ်းပႆပွၵ်ႈၼိုင်ႈၵေႃႈယဝ်ႉ ပိူၼ်ႈႁွင်ႉဝႃႈ ပဵၼ်ၶွၼ်ႈလီပႅတ်ႈယဝ်ႉဢႃႈ။ ဢၼ်ၼႆႉၵေႃႈ ႁူႉၸၵ်းလီဢၢႆၼၼ်ႉၼႃႇ။ ၵၢၼ်တီႈဢၼ်ႁဵတ်းယူႇ တီႈဢၼ်မၼ်းပဵၼ်ပရယူၺ်ႇၸၼ တီႈဢၼ်မၼ်းၽိတ်းသိၼ်ၽိတ်းထမ်းၼႆႉၵေႃႈ ဢမ်ႇလူဝ်ႇႁဵတ်းယဝ်ႉ လီဢၢႆၼႃႇ။ ပေႃးတေႁဵတ်းလွင်ႈတၢင်းမိူၵ်ႈ လွင်ႈတၢင်းတုၸရိူၵ်ႈၼႆႉ ပိူၼ်ႈၵေႃႈဢမ်ႇၸိူၵ်ႈ ႁဝ်းၵေႃႈဢမ်ႇၸိူၵ်ႈ။ ပေႃးႁဝ်းၸိူၵ်ႈၵေႃႈ ပိူၼ်ႈၸိူၵ်ႈ၊ ပေႃးႁဝ်းဢမ်ႇၸိူၵ်ႈၵေႃႈ ပိူၼ်ႈဢမ်ႇၸိူၵ်ႈၼႆႉ။ ၸွင်ႇတေဝူၼ်ႉၶူၼ်ႉၶႆႈၼႂ်းၸႂ် တီႈမၼ်းၽသူမ်ၽသၢၼ်ၵပ်းၵိလေႇသႃႇ 10 တူဝ်ၼၼ်ႉ ဝူၼ်ႉပႆဝူၼ်ႉမႃး ၸဵၼ်ၸႃပႆၸဵၼ်ၸႃမႃးၵေႃႈ ဢဝ်မၼ်းပၼ်ႇလု ၶိုၼ်ႈတၢမ်းလမ်လပ်းပႆဢႃႈ။ ၵွပ်ႈပိူဝ်ႈမၼ်းၵိုၵ်းၸွမ်းၼႂ်းၵိလေႇသႃႇ တင်း 10 တူဝ် တေဢမ်ႇႁႂ်ႈမၼ်းလႅၼ်ႈလၼ်ႇပႆတၢင်းၼႆႉလူး။ သမ်ႉၶိုၼ်းတူၺ်းၼႂ်းတူဝ်ၸဝ်ႈၵဝ်ႇ ၸႂ်ၸဝ်ႈၵဝ်ႇ တၢင်းၽိတ်းၸဝ်ႈၵဝ်ႇ ၵိလေႇသႃႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇလႄႈ မၼ်းလုၵ်ႉယူႇ တိုင်းဝၼ်းတိုင်းၶိုၼ်းၼၼ်ႉ မၼ်းမႆႈမၼ်းႁွၼ်ႉယူႇ တိုင်းဝၼ်းတိုင်းၶိုၼ်းၼၼ်ႉ တႅၼ်းတီႈပႆႁႃလွင်ႈတၢင်းၽိတ်းပိူၼ်ႈ တႃႇတီႈပႆႁၼ်လွင်ႈတၢင်းၽိတ်းပိူၼ်ႈၼၼ်ႉ သမ်ႉၶိုၼ်းပွၵ်ႈမႃးတူၺ်းၸႂ်ၸဝ်ႈၵဝ်ႇ ၼႂ်းၵိလေႇသႃႇ 10 တူဝ် ပေႃးၵႂၢင်ႈမီးယူႇ 1500 ၼၼ်ႉ မၼ်းၽုတ်းပေႃႇၵမ်းၼႆႉၵမ်းၼႆႉမႃးၵေႃႈ တတ်းပႅတ်ႈ တတ်းပႅတ်ႈ တတ်းပႅတ်ႈ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ဢဝ်မၼ်းၸဝ်ႈၼၼ်ႉ ပၼ်ႇလုပဵၼ်ၽြႃးသေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽွၼ်၊ သတၵႃႇမိမၵ်ႉ သတၵႃႇမိၽွၼ်၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽွၼ်၊ ဢရထမၵ်ႉ ဢရထၽွၼ် ၶိုၼ်ႈပဵၼ်ၽြႃးဢရႁၼ်ႇ။ ဢၼ်ၼႆႉ ႁဝ်းၵေႃႈဢဝ်ၼႆႉယိူင်ႈၵေႃႈလႆႈ ၸၢမ်းတူၺ်း ၶႅၼ်းလိူဝ်ႁဝ်းတေပႆဝူၼ်ႉတၢင်းၸိူဝ်ႉ ၸဵၼ်ၸႃးတၢင်းလွင်ႈၼေႃႈ။ ၸႂ်မၼ်းပဵၼ်လေႃးၽ ဢၼ်ၶႂ်ႈလႆႈၵေႃႈႁူႉ ၵူၺ်းၵႃႈ သမ်ႉၶိုၼ်းသွၼ်တူဝ်သွၼ်ၸႂ်ဝႃႈ မၼ်းတေဢမ်ႇမေႃဢိမ်ႇမီးပွၵ်ႈဢႃႈ ဢၼ်ၶႂ်ႈလႆႈၼၼ်ႉ။ ၶႂ်ႈလႆႈၵႃႈႁိုဝ်ၵေႃႈ ဢမ်ႇမေႃဢိမ်ႇ။ ႁဝ်းၵေႃႈ သမ်ႉလူဝ်ႇမေႃသွၼ်တူဝ်သွၼ်ၸႂ်ႁဝ်းၶိုၼ်ႈ မိူၼ်ၼင်ႇၽိၵ်ႉၶုၸဝ်ႈထဝ်ႈပၢၼ်ၼၼ်ႉ ဢဝ်မၼ်းပေႃးတွပ်ႇပဵၼ်ၽြႃးဢရႁၼ်ႇတႄႉၵေႃႈ ဢၼ်ၼႆႉၵေႃႈ ပိူဝ်ႈလႆႈထၢမ်ၶေႃႈသင်ႇၵႂၢမ်းသွၼ်ၶွင်ၽြႃးသပ်ႉပၺ်ႇၺုၸဝ်ႈ။ ၽြႃးသပ်ႉပၺ်ႇၺုၸဝ်ႈဝႃႈ ႁႂ်ႈတူၺ်းၸႂ်ဢၼ်လဵဝ်ၵၼ်ၼႃႇ။ ဢမ်ႇၸႂ်ႈဝႃႈ တူၺ်းၸႂ်ဢၼ်ၼိုင်ႈဢၼ်လဵဝ်လႄႈ ဢမ်ႇႁူႉဢမ်ႇပွင်ႇလႄႈ ဢမ်ႇၸႂ်ႈၼင်ႇၵဝ်ႇ။ ဢဝ်ၸႂ်လႄႈ ၼႂ်းၵိလေႇသႃႇ 10 တူဝ်ၼၼ်ႉ မၼ်းမႃးၵိုၵ်းၸွမ်းၵၼ်ၼႃႇ။ ၸႂ်တီႈမၼ်းၵိူတ်ႇလေႃးၽၼႆႉၵေႃႈ ႁူႉဝႃႈမၼ်းၵိူတ်ႇလေႃးၽ၊ ၸႂ်တီႈမၼ်းပဵၼ်တေႃးသၼႆႉၵေႃႈ ႁူႉဝႃႈမၼ်းပဵၼ်တေႃးသ၊ ၸႂ်တီႈမၼ်းပဵၼ်မေႃးႁၼႆႉၵေႃႈ ႁူႉဝႃႈမၼ်းပဵၼ်မေႃးႁ၊ ၸႂ်တီႈမၼ်းပဵၼ်မႃႇၼၼႆႉၵေႃႈ ႁူႉဝႃႈမၼ်းပဵၼ်မႃႇၼ၊ ၸႂ်တီႈမၼ်းပဵၼ်ဢတ်ႉတၼႆႉၵေႃႈ ႁူႉဝႃႈမၼ်းပဵၼ်ဢတ်ႉတ၊ ၸႂ်တီႈမၼ်းပဵၼ်ဝိၸိၵိတ်ႉသႃႇၼၼ်ႉၼႆႉၵေႃႈ ႁူႉဝႃႈမၼ်းပဵၼ်ဝိၸိၵိတ်ႉသႃႇ၊ ၸႂ်တီႈမၼ်းပဵၼ်ၵုၵ်ႉၵုတ်ႉၸၼၼ်ႉၵေႃႈ ႁူႉဝႃႈမၼ်းပဵၼ်ၵုၵ်ႉၵုတ်ႉၸ၊ ၸႂ်တီႈမၼ်းပဵၼ်ထိၼမိတ်ႉတၼၼ်ႉၵေႃႈ ႁူႉဝႃႈၸႂ်ၼႆႉပဵၼ်ထိၼမိတ်ႉတ၊ ၸႂ်တီႈမၼ်းပဵၼ်ႁိရိၼၼ်ႉၼႆႉၵေႃႈ ႁူႉဝႃႈမၼ်းပဵၼ်ႁိရိ၊ ၸႂ်တီႈမၼ်းပဵၼ်ဢေႃးတပ်ႉပၼၼ်ႉၼႆႉၵေႃႈ ႁူႉဝႃႈမၼ်းပဵၼ်ဢေႃးတပ်ႉပ။ ၵွပ်ႈပိူဝ်ႈဝႃႈ ၼႂ်းၵိလေႇသႃႇ 10 တူဝ်ၼႆႉ မၼ်းပဵၼ်ငဝ်ႈပဵၼ်ႁၢၵ်ႈၶွင်ၵိလေႇတင်းသဵင်ႈ။ ပေႃးၸၼၼ်ႉ ၸႂ်တီႈမၼ်းႁပ်ႉႁူႉသမ်ၽတ်းလႆႈတီႈလႂ်ၼႆႉၵေႃႈ ႁဝ်းၵေႃႈဝၢင်း ပွႆႇဝၢင်း ပွႆႇဝၢင်း ပွႆႇဝၢင်း။ ၵၢၼ်ဢၼ်တီႈဝႃႈပွႆႇဝၢင်းၼႆႉ မၼ်းပဵၼ်ဢၼတ်ႉတၼၼ်ႉၵမ်းလဵဝ်ဢႃႈ။ ဢမ်ႇထုၵ်ႇတီႈပႆယိုတ်းယပ်းၵပ်းမၼ်ႈဝႆႉ လွင်ႈဢၼ်ၶႂ်ႈလႆႈၶႂ်ႈပဵၼ်ၼၼ်ႉ ပွႆႇၽႃႈဝၢင်းပႅတ်ႈၼႄႇ။ တေႃးသ တီႈဢၼ်ၸႂ်လမ်ၸႂ်ၵမ်ၼၼ်ႉၼႆႉၵေႃႈ ပွႆႇၽႃႈဝၢင်းပႅတ်ႈၼႄႇ။ မေႃးႁ တီႈလပ်းသိင်ႇ တီႈဢၼ်ႁူႉၼမ်ႉႁူႉထမ်း ႁူႉထမ်းမီးထမ်းႁၼ်ထမ်းၸႂ်ၼၼ်ႉၼႆႉၵေႃႈ ပွႆႇဝၢင်းပႅတ်ႈၼႄႇ။ ယႃႇပေဢဝ်မႃးၶဝ်ႈဢူၵ်းၶဝ်ႈၸႂ်။ မႃႇၼ တီႈဢၼ်ဝႃႈတူဝ်ၸဝ်ႈၵဝ်ႇၼႆႉ ၵတ်ႉၶႅၼ်ႇၼႃႇၼႆႉၵေႃႈ ဢၼ်ၼၼ်ႉၵေႃႈ လူဝ်ႇယွတ်ႈယွၼ်ႇမႃႇၼၸဝ်ႈၵဝ်ႇ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတပႅတ်ႈလႄႈ။ ဢတ်ႉတတိတ်ႉထိၼၼ်ႉ ဢၼ်ယုမ်ႇဝႃႈပဵၼ်ၶွင်ၵဝ် မီးၵဝ် ပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် သပ်ႉပတင်းမူတ်းတင်းသဵင်ႈၼႆႉ ယုမ်ႇဝႃႈပဵၼ်ၶွင်ၵဝ် ဢၼ်ဝႃႈၼၼ်ႉၵေႃႈ ၽႃႈဝၢင်းပႅတ်ႈလႄႈ။ ႁွင်ႉဝႃႈ ဝိၸိၵိတ်ႉသႃႇ ဢၼ်တီႈတူဝ်ၸဝ်ႈၵဝ်ႇယုမ်ႇဝႃႈ မီးတႄႉႁိုဝ် ဢမ်ႇမီးတႄႉႁိုဝ်ၼေႃႈ၊ လီ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ ဢၼ်ဝႃႈၼၼ်ႉ ဢမ်ႇမီးတႄႉယဝ်ႉၼႆ။ ဢၼ်ၼႆႉၵေႃႈ ဢမ်ႇထုၵ်ႇလီယုမ်ႇၸိူင်ႉၼၼ်။ ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ ၽႂ်ႁဵတ်းၸိူင်ႉဝႆႉၼႆ ဝၢၼ်ၸိူဝ်ႉၽၼ်းၸိူဝ်းၵေႃႈ ႁူႉဝႃႈမၼ်းတေလႆႈၸိူဝ်ႉၽၼ်းၸိူင်ႉၼၼ်။ ပုၵ်ႇဢၼ်ဝၢၼ် ႁဝ်းတေလႆႈဢၼ်ဝၢၼ်ဝႃႈ။ တႄႇဝႃႈ ၵၢၼ်တၢင်းလီၼႆႉ ဢၢႆမၼ်းႁွမ်မိူၼ်မွၵ်ႇဝႃႈ မၼ်းတေၽုတ်းဢွၵ်ႇလွႆးလွႆးဝႃႈ။ ႁဵတ်းၵၢၼ်တၢင်းလီ တေလႆႈတၢင်းလီဝႃႈ၊ ႁဵတ်းၵၢၼ်တၢင်းႁၢႆႉ တေလႆႈတၢင်းႁၢႆႉဝႃႈ။ ပေႃးႁဝ်းပုၵ်ႇဢၼ်ဝၢၼ် ႁဝ်းတေလႆႈဢၼ်ဝၢၼ်ဝႃႈ၊ ပုၵ်ႇဢၼ်ၶူမ် တေလႆႈဢၼ်ၶူမ်ဝႃႈ။ ပေႃးဝႃႈႁဝ်းဝၢၼ်ဢၼ်ၽဵတ်း ႁဝ်းတေလႆႈဢၼ်ၽဵတ်းဝႃႈ၊ ပေႃးႁဝ်းဝၢၼ်ဢၼ်ၽၢတ်ႇ ႁဝ်းတေလႆႈဢၼ်ၽၢတ်ႇဝႃႈ၊ ပေႃးႁဝ်းဝၢၼ်ဢၼ်သွမ်ႈ ႁဝ်းတေလႆႈဢၼ်သွမ်ႈဝႃႈ။ ႁဝ်းဝၢၼ်ဢၼ်လႂ်ဝႆႉ ၸိူဝ်ႉၽၼ်းပဵၼ်ၸိူင်ႉႁိုဝ်ၵေႃႈ ၽွၼ်းမၼ်းတေၵိူတ်ႇၶိုၼ်ႈၸိူင်ႉၼၼ်ဝႃႈ။ ပေႃးၸၼၼ် ၼႂ်းဝိၸိၵိတ်ႉသႃႇၼၼ်ႉ မၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼႆႉၵေႃႈ ႁႂ်ႈႁဝ်းမေႃဝၢင်း ႁႂ်ႈမေႃပွႆႇဝၢင်းပဵၼ်ဢၼတ်ႉတ။ ထိၼမိတ်ႉတ ဢၼ်ႁဝ်းလႆႈၶၢၼ်ႉ ထိုင် မၼ်းၸႂ်ႈထိုင်ၶၢဝ်းယၢမ်းၶၢၼ်ႉ သမ်ႉၶၢၼ်ႉ မၼ်းၸႂ်ႈထိုင်ၶၢဝ်းယၢမ်းၵႆႉ သမ်ႉလူဝ်ႇၵႆႉၸိူင်ႉၼႆ မၼ်းၵေႃႈမီးလွင်ႈမီးတၢင်းမၼ်းၼၼ်ႉၼေႃႈ။ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်း ထိုင်ၶိင်ႇလူဝ်ႇၵိၼ်လူဝ်ႇၵိၼ် ထိုင်ၶိင်ႇလူဝ်ႇၼင်ႈလူဝ်ႇၼင်ႈ ထိုင်ၶိင်ႇလူဝ်ႇၽၵ်ႉၽွၼ်ႇၵေႃႈလူဝ်ႇၽၵ်ႉၽွၼ်ႇ မိူဝ်ႈပိူၼ်ႈၽၵ်ႉၽွၼ်ႇ မိူဝ်ႈပိူၼ်ႈၼွၼ်း ႁဝ်းသမ်ႉၼွၼ်းၼႆၵေႃႈ ပေႃးႁဝ်းမႃးၼင်ႈတြႃး ဢွၵ်ႇၶႆႇငဝ်လပ်းတိၵ်းတိၵ်းၼၼ်ႉၼႃႇ ၵွပ်ႈပိူဝ်ႈ မၼ်းၸပ်းၶိင်ႇမၼ်းၼၼ်ႉၼႃႇ။ မိူဝ်ႈပိူၼ်ႈၼွၼ်းၽၵ်ႉၽွၼ်ႇ ႁဝ်းသမ်ႉၼွၼ်း၊ မိူဝ်ႈပိူၼ်ႈၼင်ႈမႃးၼႆၵေႃႈ ႁဝ်းၵေႃႈမႃးငဝ်လပ်းဢႃႈ မၼ်းၵိူတ်ႇပၺ်ႇၺႃႇၼၼ်ႉၼႃႇ။ ပေႃးပဵၼ်ထိၼမိတ်ႉတၸိူင်ႉၼၼ်ၵေႃႈ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ႁဝ်းၵေႃႈမေႃပွႆႇဝၢင်းပဵၼ်ဢၼတ်ႉတ။ ၵုၵ်ႉၵုတ်ႉၸ ၸႂ်ၽွင်ႉၸႂ်ပိဝ်ၼၼ်ႉၵေႃႈ မိူၼ်ၵၼ်ၼႃႇ၊ တီႈပႆၽူင်ႇထႅင်ႈတိၵ်းတိၵ်း တီႈဢၼ်မၼ်းယဝ်ႉ ဢမ်ႇသုတ်းဢမ်ႇသဵင်ႈ ဢီႈပွၵ်ႈ မိူၼ်ၼင်ႇၶွၼ်ႈၼွၼ်းၽၼ်ၵႄႈ ဝူၼ်ႉတၢင်းလင်တၢင်းၼႃႈၼႆႉၵေႃႈ မၼ်းမီးပရယူတ်ႇသၼသင်၊ လူဝ်ႇလႆႈဝူၼ်ႉဢၼ်တႄႉ တီႈမၼ်းၽႃႇၵွတ်ႇယူႇၼႂ်းပၸ်ႉၸုပၼ်ႇမိူဝ်ႈလဵဝ်ၼႆႉ။ ပေႃးႁူႉႁၼ်တၼ်းၸွမ်းတီႈၼႆႈၵေႃႈ ႁဝ်းၵေႃႈဝၢင်းပဵၼ်ဢၼတ်ႉတ။ မိူၼ်ၼင်ႇႁိရိၼၼ်ႉၼႃႇ ဢမ်ႇၵူဝ် ဢၼ်ဝႃႈၼၼ်ႉ။ ၸွင်ႇဝႃႈ ပေႃးတေႁဵတ်းတၢင်းလီၼႆႉ ယႃႇပေၵူဝ်ၼင်ႇၵဝ်ႇၼႃႇ၊ ပေႃးတေႁဵတ်းတၢင်းလီတႄႉ ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေဢၢႆဝႃႈ။ ပေႃးတေႁဵတ်းလွင်ႈတၢင်းမိူၵ်ႈ လွင်ႈတၢင်းဢမ်ႇလီၼၼ်ႉ လူဝ်ႇမေႃၵူဝ် မေႃၵၢၼ်ႉ မေႃၶၢၼ်ႉ မေႃလိုမ်း မေႃဢၢႆဝႃႈ။ ဢေႃးတပ္ပၼႆႉ လူဝ်ႇမေႃဢၢႆၼၼ်ႉၼႃႇ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ။ လူဝ်ႇႁူႉၸၵ်းဢၢႆၽွင်ႈ ပေႃးတေႁဵတ်းလွင်ႈတၢင်းၵၢၼ်မိူၵ်ႈ ၵၢၼ်လီဢမ်ႇငၢမ်းၼၼ်ႉ။ ထုၵ်ႇတီႈထိူင်းၵေႃႈလူဝ်ႇထိူင်း၊ ထုၵ်ႇတီႈၵူဝ်ၵေႃႈလူဝ်ႇၵူဝ်၊ ထုၵ်ႇတီႈၵၢၼ်ႉၵေႃႈလူဝ်ႇၵၢၼ်ႉ၊ ထုၵ်ႇတီႈလိုမ်းၵေႃႈလူဝ်ႇမေႃလိုမ်း၊ ထုၵ်ႇတီႈထိူင်းၵေႃႈလူဝ်ႇမေႃထိူင်းဝႃႈ။ ၵူၺ်းၵႃႈ ပေႃးတေႁဵတ်းၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ ၵၢၼ်တီႈဢၼ်မၼ်းပဵၼ် ပရယူတ်ႇၸၼ ပုၼ်ႈတႃႇ သုၼ်ႇတူဝ်ဢမ်ႇၵႃးၼႆႉ ပဵၼ်ပရယူတ်ႇၸၼ ပုၼ်ႈတႃႇ ၵူၼ်းတင်းၼမ်ၼၼ်ႉၼႆႉၵေႃႈ ယႃႇပေၵူဝ်ဢႃႈ တေႁဵတ်းသင်ၵေႃႈယဝ်ႉ။ လဵဝ်ဝႃႈ ၵၢၼ်လီၼႆႉ ၵူဝ်ၵူဝ်ႁႄႁႄ ဢမ်ႇၶႅမ်ႉဝႃႈ။ လူဝ်ႇလၼ်ႇၵၼ်ႈ လူဝ်ႇႁတ်းႁတ်းဝႃႈ ယႃႇပေၵူဝ်ၼၼ်ႉၼႃႇ။ သွင်မႃးၼႆႉၵေႃႈ ယႃႇပေၵၢၼ်ႉဝႃႈ၊ မီးသင်မႃးယႃႉ မႃးၵဝ်း မႃးၽႃ မႃးသင်ၵေႃႈယဝ်ႉ ယႃႇပေၵၢၼ်ႉ ယႃႇပေၶၢၼ်ႉဝႃႈ၊ လူဝ်ႇမေႃၵႆႉ လူဝ်ႇမေႃႁူမ်ႁူမ်ၸူမ်းၸူမ်း ယႃႇပေၶၢၼ်ႉဝႃႈ။ ယႃႇပေလိုမ်းဝႃႈ ပေႃးႁဝ်းၶတ်းၸႂ်ႁဵတ်းၵၢၼ်တၢင်းလီၼၼ်ႉ ဢေႃႈ မိူဝ်ႈလဵဝ်ၼႆႉ တူဝ်ၸဝ်ႈၵဝ်ႇႁဵတ်းသင်ဝႆႉ ႁႂ်ႈလႆႈပႃးဢူၵ်းပႃးၸႂ်။ ပိူၼ်ႈႁွင်ႉဝႃႈ ယေႃးၼိသေႃးမၼသိၵႃႇရၼၼ်ႉ ႁႂ်ႈပႃးဢူၵ်းပႃးၸႂ် ဢၼ်ဝႃႈၼၼ်ႉ ယႃႇပေလိုမ်းဝႃႈ။ ၵေႃႈယႃႇပေဢၢႆၼၼ်ႉၼႃႇ၊ ပေႃးတေႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈၼႆႉ ၸိူဝ်းတီႈမၼ်းပဵၼ်ၵၢၼ်လီ တေပႆဢၢႆၽႂ်။ ယဝ်ႉၵေႃႈ ယႃႇပေၵူဝ်ၼၼ်ႉၼႃႇ၊ ယႃႇပေဢၢႆ ယဝ်ႉၵေႃႈ ယႃႇပေထိူင်းဝႃႈ။ မၢင်ပွၵ်ႈ ပေႃးႁဝ်းတေႁဵတ်းၵၢၼ်လီၼႆႉ ယိုၵ်းယိုၵ်းယိုင်ယိုင် ပေႃးဢမ်ႇဝႆႈဢမ်ႇတၼ်းၼၼ်ႉၼႃႇ မိူဝ်ႈၽုၵ်ႈလီယဝ်ႉ မိူဝ်ႈႁိုဝ်လီယဝ်ႉၼႆႉ ပၢတ်ႈတေမႃးၵေႃႈႁဵတ်းၵႃႈ လိူၼ်တေမႃးၵေႃႈႁဵတ်းၵႃႈ ပီတေမႃးၵေႃႈႁဵတ်းၵႃႈ ဢၼ်ၼႆႉထိူင်းဢဝ်ဝႃႈၼၼ်။ ပေႃးတေႁဵတ်းၵၢၼ်လီၼႆႉ ပေႃးတေႁဵတ်းၼႆႉၵေႃႈ လူဝ်ႇႁဵတ်းၵမ်းလဵဝ်ဢႃႈ။ ဢမ်ႇၸၢင်ႈဝႃႈလူး ႁဝ်းတေတၢႆမိူဝ်ႈလႂ် ႁဝ်းဢမ်ႇႁူႉ။ ပေႃးႁဝ်းတၢႆပႅတ်ႈၼႆၵေႃႈ သုမ်းလၢႆလၢႆၵၼ်ၼႃႇ၊ ဢမ်ႇမီးဢႃႈလူး တေႁဵတ်းၵၢၼ်တၢင်းလီၵေႃႈ ဢမ်ႇလႆႈဢႃႈ။ ယဝ်ႉဢႃႈ ၸူပ်းဢႃႈ။ ပေႃးၸိူင်ႉၼၼ်ၼႆ ၵၢၼ်တၢင်းလီ တၢင်းထွတ်ႈတၢင်းမျၢတ်ႈၼႆႉ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၵေႃႈ ႁဵၼ်းၽိုၵ်းဢဝ် မိူၼ်ၼင်ႇ ၸဝ်ႈၽိၵ်ႉၶုထဝ်ႈၼၼ်ႉၼႃႇ။ မၼ်းၵေႃႈ ဢမ်ႇတူၺ်းႁင်းၼမ်ၼၼ်ႉ တူၺ်းၸႂ်ဢၼ်လဵဝ်ၵူၺ်း။ မၼေႃးၸႂ်ၼႆႉ မၼေႃးၵိလေႇသႃႇ တီႈမၼ်းၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ တူၺ်းၸွမ်း တူၺ်းၸွမ်း ဝၢင်းၸွမ်း တတ်းၸွမ်း တူၺ်းၸွမ်း ဝၢင်းၸွမ်း ၸတ်းၸွမ်း။ မၼ်းမိူၼ်ၼင်ႇတြႃးၸုမ်ပူၵ်ႇဢႃႈ မိူၼ်ၸိူင်ႉၼၼ်ၼင်ႇၵဝ်ႇ။ ဢၼ်ၼႆႉၵေႃႈ သမ်ႉၶႂ်ႈမိူၼ်ၵၼ်။ ၵွပ်ႈပိူဝ်ႈလွင်ႈဢၼ်ၼႆႉ ယဝ်ႉပႆယဝ်ႉၼႆႉ ႁဝ်းၵေႃႈသမ်ႉၽႃပႆလွင်ႈ တြႃးၸုမ်ပူၵ်ႇ တြႃးလွၼ်ပူၵ်ႇ။ ၵွပ်ႈပိူဝ်ႈၸဝ်ႈ ပဵၼ်ၵူၼ်းသွၼ်တြႃး ၵတ်ႉၶႅၼ်ႇၼႃႇဝႃႈ။ ၵွပ်ႈပိူဝ်ႈမၼ်းသွၼ်တြႃး ၵတ်ႉၶႅၼ်ႇၼႃႇ ၽြႃးပုတ်ႉထၸဝ်ႈသမ်ႉ ဢဝ်တႃသပ်ႉပၺ်ႇၺူႇမၼ်းၸဝ်ႈ လႅင်းလူပႆဝႃႈ ဢေႃႈ ၸဝ်ႈပႃႈၼႆႉ ဢမ်ႇပႆႇလႆႈတြႃးသင်တိူဝ်ႉလူးၼႆႉ မေႃသွၼ်ပိူၼ်ႈယူႇ။ ၵူၺ်းၵႃႈ တူဝ်ၸဝ်ႈၵဝ်ႇၼၼ်ႉ ဢမ်ႇပႆႇႁူႉသင်တိူဝ်ႉလူးၼႆဝႃႈ မၼ်းၸဝ်ႈၵေႃႈ ပႆတေႇသၼႃႇထမ်းပၼ်ဝႃႈ ၸိူင်ႉႁိုဝ် မိူၼ်ၶွၼ်ႈၵိၼ်ၸၢင်ႈလဵင်ႉဝူဝ်းဝႃႈ ပုတ်ႉထၸဝ်ႈဝႃႈၸိူင်ႉၼၼ်။ ၵေႃႉၼၼ်ႉ မေႃသွၼ်ပိူၼ်ႈ ၵူၺ်းၵႃႈ ဢမ်ႇႁဵတ်းလႆႈၼၼ်ႉ။ သွၼ်တႄႉ မေႃသွၼ် ၵူၺ်းၵႃႈ တူဝ်ၸဝ်ႈၵဝ်ႇၵေႃႈ ဢမ်ႇႁဵတ်းၼၼ်ႉၼႃႇၼေႃႈ၊ ဢမ်ႇၸၢင်ႈၸွမ်းၼၼ်ႉၼႃႇ၊ ဢမ်ႇတိုဝ်းၸွမ်း ပတိပတ်ႉၸွမ်းၼၼ်ႉၼႃႇ။ ၽြႃးပုတ်ႉထၸဝ်ႈ တႅပ်းၼႄဝႃႈ မိူၼ်ၼင်ႇၶွၼ်ႈၵိၼ်ၸၢင်ႈလဵင်ႉဝူဝ်းဢႃႈ။ ၶွၼ်ႈႁူႉၶွၼ်ႈႁၼ် ၵူၺ်းၵႃႈ ဢမ်ႇႁဵတ်းၸွမ်းၼၼ်ႉ။ ၶွၼ်ႈၼၼ်ႉ ပိူၼ်ႈႁဵတ်းၵၢၼ်တြႃးၼၼ်ႉ ပိူၼ်ႈလႆႈၵိၼ်ၼမ်ႉၼူမ်းဝူဝ်းဝႃႈ။ ဢၼ်ၼႆႉတႄႉ ၸဝ်ႈၼႆႉၼၼ်ႉၼႃႇ ပဵၼ်ၶွၼ်ႈၵိၼ်ၸၢင်ႈလဵင်ႉဝူဝ်းၵူၺ်းလူးၼႆဝႃႈ။ ၼမ်ႉၼူမ်းဝူဝ်းပဵၼ်ၸိုဝ်ႈၵေႃႈ ဢမ်ႇလႆႈၸိမ်းၼႆဝႃႈ။ ပုတ်ႉထၸဝ်ႈဝႃႈၸိူင်ႉၼၼ်မၼ်း မၼ်းၵေႃႈပွင်ႇၸႂ်ၶဝ်ႈၸႂ်လႄႈ ဢူဝ်း ၸႂ်ႈတႄႉၼႆႉ ၵဝ်ၵေႃႈ ၶိုၼ်ႈၸိုဝ်ႈဝႃႈ ႁဵတ်းတြႃးမႃး သွၼ်တြႃးမႃးတႄႉၵေႃႈ သွၼ်မႃးတႄႉဢႃႈ။ ၵူၺ်းၵႃႈ တူဝ်ၸဝ်ႈၵဝ်ႇၼႆႉ ဢမ်ႇပႆႇယၢမ်ႈၸိမ်းတူၺ်းႁႂ်ႈပွၵ်ႈ ၵၢၼ်တြႃးပဵၼ်ႁိုဝ်ၼႆၵေႃႈ ဢမ်ႇႁူႉသေပွၵ်ႈ။ ၼင်ႇႁိုဝ်လႄႈ တြႃး တီႈၶိုၼ်ႈၼႆႉ တေႁဵတ်းႁိုဝ်ၼေႃႈၼႆ ပႆဝႆႈသႃၽြႃးပုတ်ႉထၸဝ်ႈဝႃႈ တေပႆဢဝ်တြႃးတီႈလႂ်ၶႃႈၼႆ ယွၼ်းတြႃးၽြႃးပဵၼ်ၸဝ်ႈၽွင်ႈၶႃႈ။ ၵွပ်ႈပိူဝ်ႈၸိူင်ႉႁိုဝ် ၵူၼ်းတီႈဝႃႇယႂ်ႇသႃယႂ်ႇ ၵူၼ်းတီႈမီးဢႃႇယုဢသၢၵ်ႈယႂ်ႇ ၵူၼ်းတီႈဝႃႇသႃယႂ်ႇၼၼ်ႉ ၵွပ်ႈပိူဝ်ႈမႃႇၼၶဝ်သုင်ၼႃႇ။ ၵူၼ်းမီးတၢင်းႁူႉတၢင်းႁၼ်ၼမ်ၼၼ်ႉ ၵူၼ်းပႆၸွပ်ႇမိူင်းၼွၵ်ႈမိူင်းၼႃးမႃးၼႆႉ သင်ၸွပ်ႇပရိၼ်ႇၺႃႇတီ ထူဝ်း ဢဵၵ်ႇ ၸိူဝ်းၼၼ်ႉ ၸွပ်ႇၸၼ်ႉတီ ၸၼ်ႉထူဝ်း ၸၼ်ႉဢဵၵ်ႇ ၸွပ်ႇထိုင်ပယူၵ်ႈ 1 ထိုင် 9 ၸိူဝ်းၼၼ်ႉ မႃႇၼၶဝ်ယႂ်ႇၼႃႇဝႃႈ။ တေႃႇထိုင်ပေႃးပဵၼ်လွၵ်ႉတိူဝ်ႇၸိူဝ်းၼၼ်ႉၼႃႇၼေႃႈ။ မီးယူႇလူး။ ၼင်ႇႁိုဝ်လႄႈ မႃႇၼမၼ်းတေတူၵ်းၼႆ ၽြႃးပုတ်ႉထၸဝ်ႈဝႃႈ ပႆထၢမ်ဢဝ်တြႃးတီႈၸဝ်ႈသမၼဵၼ်းၼၼ်ႉလႄႈ။ ၸဝ်ႈသမၼဵၼ်းတိသဝႃႈ ၵေႃႈပဵၼ်ၼွင်ႉၸၢႆးၶွင်ၸဝ်ႈသႃႇရိပုတ်ႉတရႃႇၼႃႇ။ ၸဝ်ႈသမၼဵၼ်းတိသၼႆႉ 7 ၶူပ်ႇ ပဵၼ်ၽြႃးဢရႁၼ်ႇယဝ်ႉၼႃႇ။ ပဵၼ်ၸဝ်ႈရႁၢၼ်းတႃဢွၼ်ႇ။ ၼင်ႇႁိုဝ်လႄႈ မႃႇၼ ၸဝ်ႈဝႃႇယႂ်ႇဝႃႇလူင်ၼၼ်ႉ တေတူၵ်းလူင်းၼၼ်ႉ ႁႂ်ႈပႆထၢမ်တီႈၸဝ်ႈသၢင်ႇဢွၼ်ႇဝႃႈ။ ၼင်ႇႁိုဝ်လႄႈ မၼ်းတေလႆႈတြႃးၼႆၵေႃႈ မၼ်းၵေႃႈယွတ်ႈယွၼ်ႈမႃႇၼၸဝ်ႈၵဝ်ႇၵေႃႈ ပႆထၢမ်တႄႉ ၵမ်းၼႆႉ ပႆထၢမ်တီႈၸဝ်ႈသမၼဵၼ်းၼၼ်ႉ။ ၸဝ်ႈသမၼဵၼ်းတိသဝႃႈ ၸဝ်ႈႁဝ်းၼႆႉဝႃႈ ၸုမ်ပူၵ်ႇဢၼ်ဝႃႈၼၼ်ႉ မၼ်းမီးႁူးၶဝ်ႈႁူးဢွၵ်ႇ ၼႆဝႃႈ။ ၼႂ်းႁူးၶဝ်ႈၼႆႉ မီးယူႇႁူၵ်းႁူးဢႃႈ၊ ႁူးဢွၵ်ႇၼႆႉ မီးႁူၵ်းႁူး ၼႆဝႃႈ။ ႁႂ်ႈပိၵ်ႉႁူးသဵင်ႈသဵင်ႈ ႁႂ်ႈဝႆႉႁူးၶဝ်ႈလႄႈ ႁူးဢွၵ်ႇၵူၺ်းဝႃႈ။ ဢၼ် 10 ႁူးၼႆႉ ႁႂ်ႈပိၵ်ႉသဵင်ႈသဵင်ႈဝႃႈ။ ယဝ်ႉၵေႃႈ မၼ်းမီးလႅၼ်ယူႇ 10 တူဝ်ဝႃႈ။ မၼ်းတေၶဝ်ႈပႆၼႂ်းၸုမ်ပုင်ၼႆႉ ၼႆဝႃႈ။ ပေႃးဝႃႈမၼ်းၶဝ်ႈပႆယဝ်ႉ မၼ်းဢွၵ်ႇၶိုၼ်းလႆႈဢႃႈ၊ ၵွပ်ႈပိူဝ်ႈမၼ်းတေဢွၵ်ႇႁူးလဵဝ်ၵူၺ်းလူး၊ ၶဝ်ႈႁူးလဵဝ် ဢွၵ်ႇႁူးလဵဝ်ၵူၺ်းၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈပဵၼ်မၼေႃးတဝၢၼ်းၼၼ်ႉၼႃႇ။ ၸႂ်ႁဝ်းၼႆႉပဵၼ် ပေႃးဝႃႈမၼ်းႁပ်ႉႁူႉမႃးယဝ်ႉၵေႃႈ မၼ်းတေဢွၵ်ႇၵေႃႈလူး။ ၸွင်ႇဝႃႈ ဢၼ်ႁဝ်းဝႃႈတြႃးမိူဝ်ႈၸဝ်ႉၵေႃႈ မိူၼ်ၵၼ်ၼၼ်ႉၼၼ်ႉ တီႈဢၼ်ၽြႃးပုတ်ႉထၸဝ်ႈႁဝ်းပၼ်တြႃး တီႈၸဝ်ႈၽိၵ်ႉၶု ဢၼ်တွၼ်ထဝ်ႈၼၼ်ႉ ပွင်ႇဝႃႈ ႁႂ်ႈႁဝ်းပိၵ်ႉႁူႁဝ်းဝႆႉ ယႃႇပေဢဝ်လွင်ႈႁူၼၼ်ႉမႃးၶဝ်ႈၸႂ်၊ ယႃႇပေဢဝ်လွင်ႈႁၢင်ႈမႃးၶဝ်ႈၸႂ်၊ ယႃႇပေဢဝ်လွင်ႈသႅဝ်ၼူမ်ၼၼ်ႉမႃးၶဝ်ႈၸႂ်၊ ယႃႇပေဢဝ်လွင်ႈတၢင်းၵိၼ်ၼၼ်ႉမႃးၶဝ်ႈၸႂ်၊ ယႃႇပေဢဝ်လွင်ႈတၢင်းၼုင်ႈဝႆႉၼၼ်ႉမႃးၶဝ်ႈၸႂ်ၼၼ်ႉၼႃႇ။ ပွင်ႇဝႃႈ ႁႂ်ႈပိၵ်ႉပႅတ်ႈသဵင်ႈသဵင်ႈ။ ယဝ်ႉၵေႃႈ ႁႂ်ႈပိုတ်ႇၸႂ်ဢၼ်ၼိုင်ႈဢၼ်လဵဝ် ႁႂ်ႈတူၺ်းၸႂ်ဢၼ်ၼိုင်ႈဢၼ်လဵဝ်ဢႃႈ။ ၵူၺ်းၵႃႈ ၸဝ်ႈတိသႃႉၼၼ်ႉ မၼ်းၸဝ်ႈၵေႃႈဝႃႈ လွင်ႈတြႃးလွၼ်ပုၵ်ႈၼၼ်ႉ တြႃးၸုမ်ပုၵ်ႈၼၼ်ႉ ၵွပ်ႈပိူဝ်ႈၸဝ်ႈၼၼ်ႉ မၼ်းပဵၼ်ၵူၼ်းတီႈမီးပိင်ႇၺႃႇ မၼ်းၵေႃႈတေဝူၼ်ႉထတ်းသၢင်တူၺ်းလႆႈၼၼ်ႉၼႃႇ။ မၼ်းၵေႃႈဢမ်ႇဝႃႈသင်ဢႃႈ မၼ်းၵေႃႈဝႃႈတြႃးလွၼ်ပုၵ်ႈၼၼ်ႉၼႃႇ။ ဢၼ်ႁူၶဝ်ႈႁူဢွၵ်ႇမၼ်းၼႆႉ ႁႂ်ႈၸဝ်ႈႁဝ်းပိၵ်ႉသဵင်ႈသဵင်ႈ လိူဝ်သေဝႆႉႁူၶဝ်ႈဢၼ်ၼိုင်ႈလႄႈ ႁူဢွၵ်ႇဢၼ်ၼိုင်ႈၵေႃႈလႆႈဢႃႈ။ ၼႂ်း 10 ႁူၼႆႉ ပိၵ်ႉပႅတ်ႈသဵင်ႈသဵင်ႈ။ လႅၼ်ၼႆႉ မၼ်းတေမီးယူႇ 10 တူဝ်။ ပေႃးဝႃႈမၼ်းၶဝ်ႈပႆယဝ်ႉ မၼ်းတေမီးႁူၶဝ်ႈလႄႈႁူဢွၵ်ႇၵူၺ်း။ ပေႃးမၼ်းၶဝ်ႈပႆ မၼ်းၸင်ႇပႆဢွၵ်ႇလၢႆႁူ ဢွၵ်ႇႁူလဵဝ်ၵူၺ်း။ ပေႃးပဵၼ်ၸိူင်ႉၼၼ် ၸဝ်ႈပႂ်ႉလီလီလႄႈ ႁႅမ်မၼ်းပွၵ်ႈတူဝ်ဢဝ်ၼႆဝႃႇ။ ပေႃးမၼ်းဢွၵ်ႇမႃးတူဝ်ၼႆၵေႃႈ ၸဝ်ႈပေႃႉပၼ်မၼ်းတၢႆ၊ ဢွၵ်ႇမႃးသွင်တူဝ် တိုၼ်းပေႃႉပၼ်မၼ်းတၢႆၼႆတိၵ်း၊ တိုၼ်း 10 တူဝ်ၼႆ ႁူႉဝႃႈမၼ်းတိုၼ်းတေတၢႆသဵင်ႈသဵင်ႈဢႃႈ။ ယႃႇပေႁႂ်ႈမၼ်းလွတ်ႈသေတူဝ်ဝႃႈၼၼ် ၼႂ်းလႅၼ် 10 တူဝ်ၼၼ်ႉ။ မၼ်းၵေႃႈႁဵတ်းမိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ဢမ်ႇဢဝ်လွင်ႈသင်ဢႃႈ ဢၼ်တီႈတူဝ်ၸဝ်ႈၵဝ်ႇလႆႈႁၢမ်ႈႁဵၼ်းမႃးတႄႉ ဢဝ်ပႅတ်ႈသဵင်ႈသဵင်ႈဢႃႈ ၸုၼ်ႉပႅတ်ႈသဵင်ႈသဵင်ႈဢႃႈ။ ယဝ်ႉၵေႃႈ ပိၵ်ႉႁူ ပိၵ်ႉတႃ ပိၵ်ႉႁူလင် ပိၵ်ႉသူပ်း ပိၵ်ႉတူဝ် ယဝ်ႉၵေႃႈ ပိုတ်ႇၸႂ်ဢၼ်လဵဝ်။ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃး မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉ ၸႂ်တီႈမၼ်းပဵၼ်လေႃးၽၵေႃႈ ႁူႉဝႃႈမၼ်းပဵၼ်လေႃးၽ။ ယဝ်ႉၵေႃႈ ဝူၼ်ႉလွင်ႈဝႃႈ ၵွပ်ႈပိူဝ်ႈသင် သမ်ႉတေမီးသင် တေၶႂ်ႈလႆႈသင်ထႅင်ႈ သွၼ်တူဝ်သွၼ်ၸႂ်လႄႈ ဝၢင်းလေႃးၽၼၼ်ႉ ယုတ်းယွၼ်ႇလေႃးၽၼၼ်ႉ ယႃႇပေႁႂ်ႈမၼ်းမီးလေႃးၽ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတၼၼ်ႉၼႃႇ။ ၵမ်းၼႆႉ ၸႂ်တီႈမၼ်းပဵၼ်တေႃးသၼႆႉၵေႃႈ ႁူႉဝႃႈမၼ်းပဵၼ်တေႃးသ ယဝ်ႉၵေႃႈ ဝၢင်းတေႃးသတူဝ်ၼၼ်ႉလူင်းလႆႈ ႁႂ်ႈမၼ်းပဵၼ်ဢၼတ်ႉတပႅတ်ႈ။ ဢၼ်ၼႆႉ လႅၼ်ၼႆႉ တၢႆပႆသွင်တူဝ်ၼႃႇ။ လေႃးၽ တေႃးသ မေႃးႁ ဢၼ်တီႈတူဝ်ၸဝ်ႈၵဝ်ႇ ယုမ်ႇဝႃႈ တူဝ်ၸဝ်ႈၵဝ်ႇၼႆႉ ႁူႉဢမ်ႇၶႂ်ႈထွမ်ႇၽႂ်ၸိူင်ႉၼၼ်ၵေႃႈ လူဝ်ႇႁူႉၸၵ်းထွမ်ႇၽွင်ႈ လူဝ်ႇဢဝ်ၶွင်ၵဝ်ႇၼၼ်ႉ ပႅတ်ႈသဵင်ႈသဵင်ႈ။ ၶွင်ၵဝ်ႇတီႈတူဝ်ၸဝ်ႈၵဝ်ႇ လႆႈႁၢမ်ႈႁဵၼ်းမႃး လႆႈႁူႉယိၼ်းမႃးတီႈလႂ်ၵေႃႈယဝ်ႉ ဢဝ်ပႅတ်ႈသဵင်ႈသဵင်ႈ။ မိူၼ်ၼင်ႇ ၶွၼ်ႇႁူႉသင်ၼႆႉ ၵႃႈႁႃမႃးၵိူတ်ႇမႂ်ႇ လူဝ်ႇႁူႉၸၵ်းမေႃထွမ်ႇ ၶေႃႈၼႆၶေႃႈၼိုင်ႈ ႁွင်ႉမေႃးႁ။ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး မေႃးႁ ႁူႉပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ ႁူႉဝႃႈ မေႃးႁၼႆႉၵိူတ်ႇ ၸႂ်မေႃးႁၼႆႉၵိူတ်ႇ။ ဢေႃႈ ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵမ်းၼႆႉ ၸႂ်မႃႇၼ တီႈတူဝ်ၸဝ်ႈၵဝ်ႇဝႃႈ ပဵၼ်သြႃႇသုမႃးပိူၼ်ႈ ပဵၼ်ၶူးၵမ်ႇမထၢၼ်းလူင် သွၼ်ႁႂ်ႈပိူၼ်ႈပေႃးမီးၸိုဝ်ႈသဵင်လိုဝ်းလင်ပႆ ၵွပ်ႈပိူဝ်ႈၸိူင်ႉၼၼ် ၽုတ်ႉထၸဝ်ႈသမ်ႉဝႃႈ ပဵၼ်ၵူၼ်းၵိၼ်ၸၢင်ႈလဵင်ႉဝူဝ်း ၵေႃႈသမ်ႉၸႂ်ႈတႄႉယူႇ။ တြႃးၵေႃႈဢမ်ႇလႆႈသွၼ် လႆႈႁူႉဝႃႈသွၼ် ဢရသႃႇတြႃးမၼ်းပဵၼ်ၸိူင်ႉႁိုဝ်ၵေႃႈဢမ်ႇႁူႉ။ ၵေႃႈလႆႈႁူႉဝႃႈ ယိၼ်းဝႃႈပိူၼ်ႈဝႃႈၸဵမ်း ၵေႃႈဝႃႈၸဵမ်းၸွမ်းပိူၼ်ႈ၊ ပိူၼ်ႈဝႃႈၼမ်ႉၽိုင်ႈဝၢၼ် ၵေႃႈသမ်ႉဝႃႈဝၢၼ်ၸွမ်းပိူၼ်ႈ။ ဢမ်ႇၸႂ်ႈဝႃႈၼမ်ႉၽိုင်ႈၼႆႉ မၼ်းတေဝၢၼ်သဵင်ႈသဵင်ႈဝႃႈ။ ၼမ်ႉၽိုင်ႈဢၼ်ဝၢၼ်ၼႃႇ ၼမ်ႉၽိုင်ႈၶွမ်ၵေႃႈမီးဝႃႈ၊ ၼမ်ႉၽိုင်ႈတီႈဢၼ် သွမ်ႈၵေႃႈမီးဝႃႈ၊ ၼမ်ႉၽိုင်ႈဝၢၼ်ၵေႃႈမီးဝႃႈ။ ၼမ်ႉၽိုင်ႈမၼ်းမီးသၢမ်မဵဝ်းဝႃႈ၊ ၼမ်ႉၽိုင်ႈၶွမ် ၼမ်ႉၽိုင်ႈသွမ်ႈ ယဝ်ႉၵေႃႈ ၼမ်ႉၽိုင်ႈဝၢၼ်ဝႃႈ။ ဢမ်ႇၸႂ်ႈဝႃႈ ၼမ်ႉၽိုင်ႈၼႆႉ မၼ်းတေဝၢၼ်သဵင်ႈသဵင်ႈဝႃႈ။ ဢထိပ်ႉပႄႇပဵၼ်ၸိူင်ႉၼၼ်ၵႃႈ ၵူၼ်းတီႈမီးမႃႇၼၼၼ်ႉ။ ပေႃးဝႃႈ ၸႂ်မႃႇၼ မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ႁူႉဝႃႈ ၸႂ်ၼႆႉ မၼ်းၵိူတ်ႇမႃႇၼယဝ်ႉ။ မၼ်းထုၵ်ႇတီႈမီးမႃႇၼတူဝ်ၼႆႉၼႆႉ ထုၵ်ႇတီႈယုတ်းယၢၼ်ဝၢင်းလူင်းဝႃႈ ႁူႉဝႆႉသိုၵ်းဝႃႈ တူဝ်ၸဝ်ႈၵဝ်ႇၼႆႉ ဢမ်ႇႁူႉသင်ဢႃႈ။ မၼ်းပဵၼ်ၵေႃႉလၢတ်ႈဢႃႈ ၵေႃႉၼႆႉ လူဝ်ႇပဵၼ်ၵေႃႉထွမ်ႇၵႃႈ။ ပေႃးႁူႉၸိူင်ႉၼၼ်ၼေႃႈ လႅၼ်တူဝ်ၼႆႉၵေႃႈၵွႆ။ ဢၼ်ၼႆႉႁဝ်းဝႃႈ သပ်းလႅင်းၼႄလၢၵ်ႈလၢၵ်ႈ ဢထိပ်ႉပႄႇမၼ်းၵႃႈ။ ဢတ်ႉတတိတ်ႉထိ ဢၼ်ယုမ်ႇဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ ယုမ်ႇၵႃႈႁိုဝ်ဝႃႈၵႃႈႁိုဝ်ၵေႃႈ မၼ်းယင်းဢမ်ႇမိူၼ်ၼင်ႇၸႂ်ၵဝ်လႆႈ။ ဢေႃႈ တီႈတႄႉၼႆႉ မၼ်းဢမ်ႇၸႂ်ႈတူဝ်ၵဝ်လူးၼႆႉ ဢမ်ႇၸႂ်ႈၸႂ်ၵဝ် ၸဵပ်းၵဝ်လူးၼႆႉ မၼ်းပဵၼ်ဢၼတ်ႉတလူး။ ပေႃးပဵၼ်ၸိူင်ႉၼၼ်ၵေႃႈ ဢတ်ႉတတိတ်ႉထိၼၼ်ႉၵေႃႈ တူၵ်းပႆ။ ဝိၸိၵိတ်ႉသႃႇၼၼ်ႉ ဢေႃႈ တြႃးတႄႉ ၵဝ်ၵေႃႈသွၼ်ယူႇ ၸွင်ႇမၼ်းမီးတႄႉ ဢမ်ႇမီးတႄႉ ဢမ်ႇႁိုဝ်ဢမ်ႇႁူႉၼေႃႈ မၼ်းယင်းလင်လေးသူင်သႆယူႇၼင်ႇၵဝ်ႇ။ ၶွၼ်ႇယၢမ်ႈႁဵတ်းတြႃး ၵူၺ်းၵႃႈမေႃသွၼ် မေႃႁဵၼ်းဢဝ်ပိင်ႇၺႃႇ တၢင်းႁူႉတၢင်းမေႃၼၼ်ႉ ပိင်ႇၺႃႇ ၼမ်တၼ်းၼၼ်ႉသေတႃႉၼႆၵေႃႈ မၼ်းယင်းဢမ်ႇယုမ်ႇဢႃႈ ဢၼ်တီႈမၼ်းလႆႈႁဵၼ်းလႆႈႁူႉဝႆႉၼၼ်ႉ မၼ်းပဵၼ်ဢၼ်တွင်းၵၼ်ၼႃႇ မၼ်းဢမ်ႇၸႂ်ႈပဵၼ်ဢၼ်ၶဝ်ႈဢူၵ်းၶဝ်ႈၸႂ်တႄႉတႄႉ။ တွင်းၼၼ်ႉလႄႈ ႁႂ်ႈသွၼ်တေႃႇၸိူင်ႉၼၼ်ၵၼ်ၼႃႇ မိူၼ်သိုပ်ႇသွၼ်သိုပ်ႇသင်ႇပႆၸိူင်ႉၼၼ်ၵၼ်လူး။ ဢတ်ႉတတိတ်ႉထိတူဝ်ၼၼ်ႉ တူၵ်းလူင်းပႆၼႆႉ ဢဝ်ဝိၸိၵိတ်ႉသႃႇတူဝ်ၼၼ်ႉ ဢမ်ႇထုၵ်ႇလီယူႇ ဢမ်ႇလိူဝ်သေသပ်ႉပၺ်ႇၺုၸဝ်ႈဝႃႈ ၵေႃႈႁဵတ်းလီလႆႈ လီလႆႈႁၢႆႉ ႁဵတ်းႁၢႆႉလႆႈႁၢႆႉ ၵဝ်ၵေႃႈသမ်ႇသွၼ်ပိူၼ်ႈၸိူင်ႉၼၼ်ၼင်ႇၵဝ်ႇ ၵဝ်ၵေႃႈလူဝ်ႇလႆႈၸွမ်း သဵၼ်ႈတၢင်းၽြႃးပဵၼ်ၸဝ်ႈ လူဝ်ႇလႆႈၸွမ်း တီႈဢၼ်မၼ်း တီႈမိူၼ်ၼင်ႇၵဝ်သွၼ်ၼၼ်ႉဢေႃႈ ၼႆႁွင်ႉဝႃႈ ဝိၸိၵိတ်ႉသႃႇၼၼ်ႉၼႃႇ တၢင်းႁၼ်ၽိတ်းဝူၼ်ႉယုမ်ႇၽိတ်းၼၼ်ႉၵေႃႈ တူၵ်းလူင်း။ ထိၼမိတ်ႉထၼႆႉ ၶိင်ႇၶႃႈၶၢဝ်းယၢမ်းၼႆႉ မၼ်းၸႂ်ႈပဵၼ်ၶၢဝ်းယၢမ်းလူဝ်ႇၼွၼ်းလူးၼႆႉ။ မိူၼ်ၼင်ႇ လိူၵ်ႈလၢဝ်း မႃႇယုၼီႇၼၼ်ႉၼႃႇ လိူၵ်ႈလၢဝ်းၵႆႇၼွႆႉၼၼ်ႉၼႃႇ။ ၽြႃးပုတ်ႉထၸဝ်ႈဝႃႈ လုၵ်ႈႁၵ်ႉၵဝ်ၼၼ်ႉၼႃႇ ၶိင်ႇၶႃႈၶၢဝ်းယၢမ်းၼႆႉၼႆႉ မၼ်းၵတ်းသယႅၼ်း ၵတ်းသီသယႅၼ်း သငူပ်းလီ မၼ်းၸႂ်ႈပဵၼ်ၶၢဝ်းယၢမ်းတႃႇသူတေမႃးလပ်းမႃးၼွၼ်းဝႃႈ။ ၶၢဝ်းယၢမ်းမၼ်းၵတ်းယဵၼ်တၢၼ်ႇၼႆႉ မၼ်းမီးလွင်ႈသုၵ်ႉသၵ်ႉ မီးလွင်ႈၵွၼ်းၵႃႉၵွၼ်းၶၢႆ မီးလွင်ႈၶွၼ်ႈမႃးယႃႉၵဝ်းၼမ်။ ဢၼ်ၼႆႉမၼ်းပဵၼ်ၶၢဝ်းတီႈဢၼ်သၢင်ႇထုၵ်ႇ ထုၵ်ႇတီႈတိုၼ်ႇၵၼ်ၼႆလႄႈ မႃးႁဵတ်းၵၢၼ်တြႃးဢေႃႈ ၼႆဝႃႈ။ ၵဝ်ၵိူတ်ႇမႃးၼႆႉ ပုၼ်ႈတႃႇသူဢေႃႈ ၼႆ ဢၼ်ၵဝ်မႃးသင်ႇသွၼ်ၼႆႉၵေႃႈ ပုၼ်ႈတႃႇသူဢေႃႈ။ ပုတ်ႉထၸဝ်ႈၵေႃႈ ႁွင်ႉဢဝ်သင်ႇၶႃႇၶဝ် လုၵ်ႉၼင်ႈတြႃးၼၼ်ႉၼႃႇ ၵၢင်ၶမ်ႈၵၢင်ၶိုၼ်းမႃးၵေႃႈ ႁဵတ်းၸိူင်ႉၼၼ်တိၵ်းတိၵ်းဢႃႈ ပုတ်ႉထၸဝ်ႈၼႆႉ။ ၼင်ႇႁိုဝ်လႄႈ လုၵ်ႈၼွင်ႉတပႄး တီႈမၼ်းၶၢၼ်ႉၼၼ်ႉၼႃႇ ႁဵတ်းတူဝ်ယၢင်ႇၼႄ သင်ႇသွၼ်ပၼ်ၼၼ်ႉၼႃႇ။ မၼ်းၸႂ်ႈပဵၼ်ၶၢဝ်းယၢမ်းတီႈၶၢၼ်ႉၼၼ်ႉၼႃႇ။ ၵုၵုၸ်ႉၸၼႆႉၼႃႇ ၵုၵုၸ်ႉၸ ၸႂ်ဢၼ်တီႈမၼ်းပိဝ်ပႆ မီးၶွပ်ႇမီးလႅၼ် မီးသင်ၸိူဝ်းၼၼ်ႉ ပေႃးမႃးဝူၼ်ႉၶႃႈၸႂ်တူၺ်းၸိူင်ႉၼႆၵေႃႈ သတိပေႃးႁႂ်ႈပိၵ်ႉႁူပိၵ်ႉတႃ ပိၵ်ႉႁူလင် ပိၵ်ႉသူၵ်းဝႃႈလူး မၼ်းၸင်ႇပႆၸဵၼ်းၸႃးတီႈၼႆႈၼႃႇ။ ပေႃးမၼ်းပေႃးမႃးၵေႃႈ သတိလူဝ်ႇပိၵ်ႉပႅတ်ႈဢႃႈၼႃႇ။ ႁူသပႃႉႁူၼႆႉ မၼ်းပၼ်ၶဝ်ႈၼႃႇ။ ႁူႁႃႁူလႄႈ ယဝ်ႉၵေႃႈ ႁူဢွၵ်ႇႁႃႁူ ႁူၶဝ်ႈႁႃႁူၼၼ်ႉ လူဝ်ႇတူၺ်းၸႂ်ဢၼ်ၼိုင်ႈဢၼ်လဵဝ်ၵူၺ်းလူး။ ၵေႃႈဢဝ်ၼၼ်ႉထိင်းပႆ။ ၵမ်းၼႆႉ ႁိရိဢေႃးတပ်ႉပၼၼ်ႉၵေႃႈ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ။ ႁိရိဢၼ်ဝႃႈၼၼ်ႉ ၵူဝ်ပေႃးတေႁဵတ်းၵၢၼ်လီငၢမ်းၼၼ်ႉ ဢေႃႈ ထုၵ်ႇတီႈမေႃၵူဝ် ၵၢၼ်လီငၢမ်းၼၼ်ႉ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ႁဵတ်းပိူဝ်ႈလူဝ်ႇပူၼ်ႉတၢင်းၵူဝ် ႁဵတ်းပိူဝ်ႈလူဝ်ႇပူၼ်ႉတၢင်းဢၢႆၼၼ်ႉၼႃႇ။ ၵေႃႈပိူဝ်ႈပေႃးဢမ်ႇႁဵတ်းၼႆႉ မၼ်းတေလႆႈၵူဝ် တေလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆထႅင်ႈ တိုၼ်းတေလႆႈၵူဝ် ပေႃးတေလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆ။ ပေႃးၸိူင်ႉၼၼ် ၼင်ႇႁိုဝ်လႄႈ တေဢမ်ႇၵူဝ် ဢၼ်ဝႃႈၼၼ်ႉ ၵေႃႈတေလႆႈႁႃတၢင်းပူၼ်ႉ တၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ။ မၼ်းၵေႃႈဢဝ်ၼႆႉ သႂ်ႇဢူၵ်းသႂ်ႇၸႂ်ႁဝ်းဝႃႈ ၵူၼ်းတီႈမီးပိင်ႇၺႃႇႁူႉၼႆႉ ၶဝ်ၶႅၼ်းမေႃဝူၼ်ႉၼႃႇ မေႃၸဵၼ်းၸႃး။ မၼ်းတေလႆႈၵႄႈလိတ်ႈၸိုဝ်ႈ တေလႆႈၶၢမ်ႈပႆၸိုဝ်ႈၼႆႉ ပၺ်ႇၺႃႇၶဝ်ၼႆႉ သမ်ႉၶႅၼ်းၵိူတ်ႇၵွၼ်ႇၼႃႇ။ ပေႃးၶဝ်ဝူၼ်ႉတူၺ်းဢၼ်ၼႆႉ ထိင်းၸႂ်ဢၼ်လဵဝ်ၵူၺ်းၵေႃႈ ဢေႃးတပ်ႉပၼႆႉ လူဝ်ႇမေႃဢၢႆ ပေႃးတေႁဵတ်းၵၢၼ်မိူၵ်ႈ ၵၢၼ်တိူင်းၼၼ်ႉ။ ပေႃးတေႁဵတ်းၵၢၼ်လီၼႆႉ မၼ်းလူဝ်ႇဢၢႆဢေႃႈ။ ၵေႃႈပဵၼ်သြႃႇလူင်ပိူၼ်ႈၵေႃႈယဝ်ႉ ၵေႃႈမႃးဢဝ်သြႃႇသုမႃႇၵေႃႈ ၽႃႉလဵၵ်ႉလဵၵ်ႉၼွႆႉၼွႆႉ ပဵၼ်သႃႇမၼေႇ ပဵၼ်ၶူးၵေႃႈ ဢမ်ႇထုၵ်ႇတီႈဢၢႆ။ ၵေႃႈပဵၼ်ၸဝ်ႈၶူးဝႃးလူင် မီးဝႃႇသႃႇယႂ်ႇပေႃးတၼ်းၼႆႉ မီးဝႃႇသႃႇပဵၼ် 40-50 ဝႃႇၼႆႉၵေႃႈ ၵူၺ်းၵႃႈ သြႃႇဢၼ်တီႈၵေႃႈဢဝ်တြႃးဢဝ်ထမ်းမႃးၼၼ်ႉ သမ်ႉပဵၼ်သႃႇမၼေႇ 7 ၶူပ်ႇၵူၺ်း ၵေႃႈဢမ်ႇထုၵ်ႇတီႈဢၢႆပိူၼ်ႈ။ ၸိူဝ်းတီႈမၼ်းႁဵတ်းၵၢၼ်လီလူးၼႆႉ မၼ်းၵေႃႈဢဝ်ၼႆႉၶဝ်ႈဢူၵ်းၶဝ်ႈၸႂ်။ ပေႃးမၼ်းႁဵတ်းၸိူင်ႉၼႆယဝ်ႉ ၼႆႉၵေႃႈ လႅၼ်းၼႆႉ မၼ်းၶဝ်ႈယဝ်ႉဢွၵ်ႇ ၶဝ်ႈယဝ်ႉဢွၵ်ႇၵေႃႈ မၼ်းတေပႆလိူဝ်လႆႈလႃႈ ပွႆႇပဵၼ်ၵမ်းတူဝ် ၵမ်းတူဝ် ၶိုၼ်ႈၵမ်းလဵဝ်။ ၵမ်းၼႆႉ ပေႃးထိုင်မိူင်းလႅင်းမႃးၵေႃႈ ဢဝ်ၼင်တင်ႈတႄႇမိူဝ်ႈပၢႆၶမ်ႈ ႁူဝ်ၶမ်ႈ ၵေႃႈပိူဝ်ႈပေႃးၵၢင်ၶမ်ႈၼႆႉ မၼ်းၵတ်းသငတ်းလီဢႃႈ မၼ်းမီးဢၼ်သုၵ်ႉသၵ်ႉ။ ပေႃးၵၢင်ဝၼ်းၼႆႉ ၵူၼ်းၶဝ်ႈဝတ်ႉၶဝ်ႈဝႃး ၵူၼ်းမႃးလူႇမႃးတၢၼ်း သဵင်ဢူၼ်သဵင်မေႃႈ ပေႃးဢမ်ႇႁပ်ႉ ၼၼ်ႉၵေႃႈဢမ်ႇလႆႈၼၼ်ႉၼႃႇ ၵၢၼ်မၼ်းၼမ်ၼၼ်ႉၼႃႇ။ ပေႃးဝႃႈၵၢင်ၶိုၼ်းၼႆႉ မၼ်းမီးသင်ဢၼ်ၼႃႇ ယူႇလႆႈ ၽြႃးဢရိယႃႇၶဝ် ၸဝ်ႈၽြႃးဢရႁၼ်ႇၶဝ်ၼၼ်ႉ လိူဝ်သေၽြႃးပုတ်ႉထၸဝ်ႈၶဝ်ၼၼ်ႉၵေႃႈ ၵမ်ႈၼမ်ၼႆႉ လႆႈမိူဝ်ႈၶမ်ႈတိၵ်းတိၵ်းဢႃႈ ထိုင်မိူင်းလႅင်းမႃးၵေႃႈ ၵၢၼ်ၼႆႉၵေႃႈယဝ်ႉ။ ၵေႃႈပိူဝ်ႈမၼ်းပဵၼ်ၶၢဝ်းယၢမ်း တီႈဢမ်ႇမီးၽႂ်မႃးယႃႉမႃးၵဝ်းၼၼ်ႉ မၼ်းၵေႃႈၸၢင်ႈတိုဝ်းၵမ်တႃႇလၢႆ ဝူၼ်ႉၶဝ်ႈဝူၼ်ႉဢွၵ်ႇ ဢေႈ တိၵ်းတိၵ်းၵေႃႈ ၼႂ်းလႅၼ် 10 တူဝ်ၼၼ်ႉၵေႃႈ မၼ်းၶဝ်ႈမၼ်းဢွၵ်ႇ မၼ်းၶဝ်ႈ မၼ်းၵေႃႈတေဢမ်ႇပေႃးတၢႆၵမ်းလဵဝ်ၵႃႈႁဝ်းဝႃႈ ပေႃးၸဵပ်းၽွင်ႈဢၼ်ၼၼ်ႉၼေႃႈ။ မၼ်းၵေႃႈသမ်ႉၸၢင်ႈႁဵတ်းၸိူင်ႉႁိုဝ် မၼ်းမီးႁူးၶဝ်ႈ ႁိုဝ်ႁူးဢွၵ်ႇၵၼ်ၼႃႇ။ လႅၼ် 10 တူဝ်ၼၼ်ႉ မၼ်းၸၢင်ႈပႆၶဝ်ႈႁူးၼႆ မၼ်းၸၢင်ႈပႆဢွၵ်ႇႁူးၼႆ လိူဝ်သေႁူးသွင်ႁူးၼႆၵၼ်ၼႃႇ။ ပေႃးမၼ်းလၼ်ႇဢွၵ်ႇဢဝ်ၼႆၵေႃႈ သမ်ႉပႆၸႃႉငဝ်ႈ မၼ်းလၼ်ႇၶဝ်ႈၶိုၼ်းၼႆ ပေႃးၶဝ်ႈၵေႃႈသမ်ႉဢွၵ်ႇ ပေႃးဢွၵ်ႇၵေႃႈသမ်ႉၶဝ်ႈ တိၵ်းတိၵ်းၵၼ်ၼႃႇ။ ယၢမ်းမိူဝ်ႈပေႃးၸဵပ်းၵေႃႈ မၼ်းၸဵပ်းပႆၼင်ႇၵဝ်ႇ။ ပေႃးၸဵပ်းပႆၸဵပ်းမႃး ႁဵတ်းပႆႁဵတ်းမႃး တၢႆၼၼ်ႉၼႃႇၼေႃႈ။ ဢမ်ႇၸႂ်ႈဝႃႈ ပေႃးၵမ်းၼႆႉ တၢႆၵမ်းၼၼ်ႉၵေႃႈ ဢမ်ႇၸႂ်ႈဢႃႈ။ မၼ်းၵေႃႈၸႂ်ႉၶၢဝ်းယၢမ်းတိုၼ်းၶိုၼ်းယူႇ။ မၼ်းၵေႃႈၶႂ်ႈၸႂ်ပႂ်ႉတူၺ်းႁူးမၼ်းတိၵ်းတိၵ်းဢႃႈ။ ပေႃးမႃးၵမ်းၼႆႉၵေႃႈ ပေႃးတိူဝ်ႉၽွင်ႈ တိူဝ်ႉၽွင်ႈ လၼ်ႇပၢႆႈ သမ်ႉၶဝ်ႈပႆထႅင်ႈႁူးၼိုင်ႈဢေႈ သမ်ႉလၼ်ႇဢွၵ်ႇမႃးႁူးၵဝ်ႇဢေႈ သမ်ႉပေႃးၺႃးဢေႈ ၼႆႉ ႁဵတ်းပႆႁဵတ်းမႃးၼႆႉ ပေႃးၺႃးၵူႈတူဝ်လူးၵမ်းၼႆႉ။ ပေႃးၺႃးၵူႈတူဝ်ၼၼ်ႉၵေႃႈတၢႆဢေႃႈ။ ၵမ်းၼႆႉ ပေႃးထိုင်မိူင်းလႅင်းမႃးၵေႃႈ တၢႆတင်း 10 တူဝ်။ ပေႃးတၢႆ 10 တူဝ်ၵေႃႈ ၶိုၼ်ႈပဵၼ်ၽြႃးဢရႁၼ်ႇၼႃႇ။ ၶိုၼ်ႈတင်ႈတႄႇ ၽြႃးသေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူၼ်ၼၼ်ႉၼႃႇ၊ သတၵႃႇမိမၵ်ႉ သတၵႃႇမိၽူၼ် ဢရထမၵ်ႉ ဢရထၽူၼ်ၼႆႉၵေႃႈ ၶိုၼ်ႈပဵၼ်ၽြႃးဢရႁၼ်ႇ ၶဝ်ႈသူႇ သႁုပတိသေႇသၼိပ်ႉပၢၼ်ႇ။ ၵိလေႇသႃႇ 1500 ၼၼ်ႉ ၵွႆပႅတ်ႈယဝ်ႉ ပိူၼ်ႈႁွင်ႉဝႃႈ ၶၼ်ႇထႃႇ ၼိရေႃးထၼႆႉ ပဵၼ်ပိူင်ၼိုင်ႈ၊ ၵိလေႇသႃႇၼိရေႃးထၼႆႉ ပဵၼ်ပိူင်ၼိုင်ႈဝႃႈ။ ၵိလေႇသႃႇၼိရေႃးထၼႆႉ ပွင်ႇဝႃႈ ၵိလေႇ 1500 ၼၼ်ႉ ၵွႆပႅတ်ႈဝႃႈ၊ ပေႃးၵွႆပႅတ်ႈၵေႃႈ ပဵၼ်သဢုပတိသေႇသၼိပ်ႉပၢၼ်ႇ။ ၶၼ်ႇထႃႇၼိရေႃးၼၼ်ႉၼႃႇ ပဵၼ်သိုဝ်ႈၼႆႉ ၶၼ်ႇထႃႇမိူၼ်ၼင်ႇတၢႆၼၼ်ႉၼႃႇသေ ၶၼ်ႇထႃႇႁဝ်းၼႆႉ ဝၢင်းလူင်းႁႂ်ႈလႆႈတၢႆဢႃႈ။ ပေႃးၽြႃးဢရႁၼ်ႇ ၽြႃးပုတ်ႉထၸဝ်ႈ ပၸ်ၸေႇၵၶဝ်ထၢႆၼႆႉ ပိူၼ်ႈႁွင်ႉဝႃႈ ၶၼ်ႇထႃႇၼိရေႃးဝႃႈ။ ႁွင်ႉဝႃႈပဵၼ်ၼိပ်ႉပၢၼ်ႇ၊ ပဵၼ်ၼိပ်ႉပၢၼ်ႇသင်ၼႆ ဢၼုပတိသေႇသၼိပ်ႉပၢၼ်ႇဝႃႈ။ ဢၼုၼႆႉ မၼ်းမီးယဝ်ႉဢႃႈ။ ၶဝ်ႈပႆလႅၼ် သသေႇၼိပ်ႉပၢၼ်ႇ ၶဝ်ႈပႆလႅၼ်ဝိမုတ်ႉတိဝႃႈ။ မၼ်းပဵၼ်သမုတ်ႉတိဢႃႈ ပဵၼ်ဝိမုတ်ႉတိ။ ဢၼ်ၼႆႉၵေႃႈ လႆႈႁွတ်ႈထိုင်တီႈပဵၼ်ၽြႃးဢရႁၼ်ႇပႆၼႆႉ။ ဢၼ်ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်း တီႈၽိုၵ်းတီႈၵျၢင်ႉ တီႈတိုဝ်းၵမ်ပႆ။ ႁဝ်းဝႃႈ ပေႃးမၼ်းၼမ်ပူၼ်ႉၼႆၵေႃႈ တူၺ်းၸႂ်တိၵ်းတိၵ်းၵေႃႈယဝ်ႉ။ ၸႂ်မၼ်းၵိူတ်ႇၶိုၼ်ႈပဵၼ်သင်ၵေႃႈ ႁႂ်ႈႁူႉၸႂ်၊ ၸႂ်မၼ်းပဵၼ်လေႃးၽၵေႃႈ ႁႂ်ႈႁူႉႁၼ်တၼ်းၸွမ်းမၼ်း၊ ၸႂ်မၼ်းပဵၼ်တေႃးသၵေႃႈ ႁူႉႁၼ်တၼ်းၸွမ်းမၼ်း၊ ၸႂ်မၼ်းပဵၼ်မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ႁိရိ ၵုၵ်ႉၵုတ်ႉၸ ထိၼမိတ်ႉထ ႁိရိ ဢေႃးတပ်ႉပၼႆၵေႃႈ ႁႂ်ႈႁၼ်တၼ်းၸွမ်းမၼ်းၼႆၵေႃႈ ဝၢင်း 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 ဝၢင်း။ ၵူၺ်းၵႃႈ ပေႃးႁဝ်းႁူႉလႆႈ ၵိလေႇသႃႇ 10 ဢၼ် 10 ၽၵၢၼ်ၼၼ်ႉၼႆၵေႃႈ ႁဝ်းလူဝ်ႇထိင်းၸႂ်ဢၼ်ၼိုင်ႈဢၼ်လဵဝ်။ ပေႃးဝႃႈမၼ်းမႃးတီႈတူဝ်ၼႆၵေႃႈ ႁႂ်ႈမႃးဝၢင်းတီႈၸႂ်။ ဢေႃႈ ၼႆၵေႃႈ ဢမ်ႇၸႂ်ႈတူဝ်ၵဝ်လူး ဢၼတ်ႉတ။ ပေႃးဝႃႈမၼ်းမႃးႁူႉႁပ်ႉ ႁပ်ႉတီႈၸႂ်ၼၼ်ႉၵေႃႈ ႁႂ်ႈဝၢင်းတီႈၸႂ်။ ၸႂ်ၼႆၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ပေႃးဝႃႈမၼ်းမႃးတီႈၸဵပ်းၼႆၵေႃႈ ႁႂ်ႈမႃးဝၢင်းတီႈဢၼ်ၸႂ်ႁူႉၸဵပ်း။ ၸႂ်ႁူႉၸဵပ်းၼႆၵေႃႈ ဢမ်ႇပဵၼ်ၵဝ်လူး ဢၼတ်ႉတ။ ၵေႃႈႁဵတ်းၸိူင်ႉၼႆတိၵ်းတိၵ်းၵူၺ်း။ ၵေႃႈၶႂ်ႈဢဝ်ၸႂ်ဢၼ်လၢႆးႁဝ်းႁဵတ်းယူႇမိူဝ်ႈလဵဝ်ဝႃႈၵေႃႈလႆႈ။ ဝေႇလႃႇမၢင်ၵေႃႉ မၼ်းတေမီးပၺ်ႇၺႃႇၼမ်ၼႆၵေႃႈ မၼ်းၵေႃႈလိူဝ်ၵိလေႇသႃႇ 10 တူဝ်ၼႆႉၵူၺ်းၼႃႇ။ ႁဝ်းၵေႃႈ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ႁဝ်းၵေႃႈဝၢင်းပႆ ဝၢင်းပႆ တတ်းတတ်းပႆ မိူၼ်ဢဝ်ၶွၼ်ႉပေႃႉပၼ်လႅၼ်ၼၼ်ႉၼႃႇ။ ႁဵတ်းပႆႁဵတ်းမႃးၵေႃႈ ပေႃးမၼ်းဝႃႈၸဵပ်းမႃး မၼ်းၵႂႃႇလႆႈ ၵမ်းၼႆႉမၼ်း မိူဝ်ႈႁူဝ်လူႇတႄႉဝႆးယူႇ လႅၼ်ႈႁူးၶဝ်ႈ ပေႃးလႅၼ်ႈဢွၵ်ႇ လႅၼ်ႈၶဝ်ႈ လႅၼ်ႈၶဝ်ႈ လႅၼ်ႈဢွၵ်ႇ ပေႃးဢမ်ႇတၼ်းမၼ်းၼႆႉ မၼ်းပွၵ်ႈၽၢတ်ႇၸိုဝ်ႈၵေႃႈ ဢမ်ႇတိူဝ်ႉမၼ်းၼႃႇ။ ၵမ်းၼႆႉ ႁဵတ်းပႆႁဵတ်းမႃး ၵႆႉတူၺ်းမၼ်းတိၵ်းတိၵ်းလႄႈ ၵႆႉၽၢတ်ႇၵႆႉပေႃႉပၼ်မၼ်းတိၵ်းတိၵ်းၵေႃႈ ႁိုဝ် ၸပ်းလီၽွင်ႈ ၸပ်းလီၽွင်ႈ ပေႃးမၼ်းဢူၼ်ႈမႃးယဝ်ႉၼႆ ၵေႃႈၵႂႃႇလႆႈၸပ်း ပေႃးၸပ်းၵေႃႈ ၵႂႃႇလႆႈတၢႆ။ ပေႃးတၢႆယဝ်ႉၵေႃႈ ၶႅမ်ႉမၼ်းၼႃႇ။ ဢၼ်ၼႆႉႁဝ်းဝႃႈ ပေႃႉၵိလေႇတၢႆၼႆႉ မၼ်းတွၵ်ႇၼႃႈလၢႆးၼင်ႇၵဝ်ႇၼေႃႈ။ ဢမ်ႇၸႂ်ႈဝႃႈ ပိူၼ်ႈသမ်ႉဝႃႈ ပႃႇၼႃႇတိပႃႇတႃႇ သမ်ႉမႃးဝႃႈ လွင်ႈတၢႆ လွင်ႈၶႃႈ လေႃးၽ တေႃးသ မေႃးႁ မႃႇၼ တၢႆၼႆႉ ၵမ်းတိတွၵ်ႇၼႃႈလၢႆးယဝ်ႉၼႆ ဢမ်ႇၸႂ်ႈ။ မၼ်းၽိတ်းၽႂ်ၼႆႉ ၶႃႈလေႃးၽ တေႃးသ မေႃးႁၼႆႉ ၶႃႈဢတ်ႉတၸဝ်ႈၵဝ်ႇ ၶႃႈၵိလေႇသႃႇၸဝ်ႈၵဝ်ႇ ပေႃးပႆၶႃႈပိူၼ်ႈၼႆ ၽိတ်းဢႃႈ။ ပႆၶႃႈပႆႁႅမ်ပိူၼ်ႈၼႆ ပိူၼ်ႈတေမႆႈဢႃႈ ပိူၼ်ႈတေၽိတ်းႁဝ်းဢႃႈ။ ႁဝ်းတေၺႃးတၢမ်ဢႃႈ ႁဝ်းတေတူၵ်းၼႃႈလၢႆးယွၼ်ႉမၼ်းဢႃႈ။ ဢၼ်ၼႆႉ ႁဝ်းၶႃႈၵိလေႇသႃႇၼႆႉ မၼ်းပၼ်ၽိတ်းပၼ်ၽႆးၽႂ် မၼ်းမီးတၢင်းၽိတ်းသင်။ ၵမ်ႈပႃႈၸႂ်ႁဝ်းတေၶဝ်ႈၸႂ်ဝႃႈ ယႃႇပေၶႃႈ သမ်ႉမႃးႁႂ်ႈႁဝ်းၶႃႈ ၵိလေႇသႃႇၼႆႉ ႁဝ်းၶႃႈလေႃးၽ တေႃးသၼႆႉ မၼ်းၸႂ်ႈလၢႆးမၼ်းယဝ်ႉၼႆႉ မၼ်းၸႂ်ႈၼင်ႇၵဝ်ႇဢႃႈ။ ၶႃႈလေႃးၽၼႂ်းၸဝ်ႈၵဝ်ႇၵၼ်ၼႃႇ မၼ်းၽိတ်းပိူင်ႇၽႂ်လူး တူဝ်ၸဝ်ႈၵဝ်ႇၵေႃႈ တေၵတ်းယဵၼ်ပႆ ၵူၼ်းႁိမ်းႁွမ်းၵေႃႈ တေၵတ်းယဵၼ်ပႆ ယူႇႁိူၼ်းလႂ် ႁိူၼ်းၼၼ်ႉၵေႃႈ ၵတ်းယဵၼ်၊ ယူႇဝၢၼ်ႈလႂ် ဝၢၼ်ႈၼၼ်ႉၵေႃႈ ၵတ်းယဵၼ်၊ ယူႇမိူင်းလႂ် မိူင်းၼၼ်ႉၵေႃႈ ၵတ်းယဵၼ်၊ ယူႇလူၵ်ႈႁူၺ်ႈလႂ် လူၵ်ႈႁူၺ်ႈၼၼ်ႉၵေႃႈ ၵတ်းယဵၼ်၊ ပႆယူႇၼႂ်းၽဝပုင်ႇလႂ်ၼႆၵေႃႈ ၽဝပုင်ႇၼၼ်ႉၵေႃႈ ၵတ်းယဵၼ်၊ တူဝ်ႁဝ်းၵေႃႈ ၵတ်းယဵၼ်၊ တီႈၼၼ်ႉၵေႃႈ ၵတ်းယဵၼ်။ ၸင်ႇတေၵိုင်ႇတၢၼ်ႇဝႃႈ ၵႃႇရဝေႃးၸ ၼိဝႃႇတေႃးၸ သၼ်ႇတုတိၸ ၵတပုၺ်ႇၺတႃႇ ဢတ်ႉတသမႃႇပတိတိၸ ဢေႇတမင်ႇၵလမုတ်ႉတမင်ႇ။ ပတိရေႃးသဝသေႃးၸ ပုပ်ႉပေႇၸ ၵတပုၺ်ႇၺတႃႇ ဢတ်ႉတသမႃႇပတိတိၸ ဢေႇတမင်ႇၵလမုတ်ႉတမင်ႇ။ ၼႂ်းမင်ႇၵလႃႇ 38 ၶိင်ႇၶႃႈၶၢဝ်းယၢမ်းၼႆႉ တီႈဢၼ်ႁဝ်းဝၢင်းၵိလေႇသႃႇလႆႈ ဝၢင်းလေႃးၽ တေႃးသ မေႃးႁ မႃႇၼ တိတ်ႉထိလႆႈၼၼ်ႉ ဢၼ်ၼၼ်ႉပဵၼ်ၶိင်ႇၶႃႈၶၢဝ်းယၢမ်းတီႈဢၼ်လီဝႃႈ ၸင်ႇဝႃႈပိူၼ်ႈလူတ်းတူၺ်းဝၼ်းငၢမ်းဝၼ်းလီသင်ဢႃႈ။ ၵၢၼ်တီႈဢၼ်ႁဝ်းၽႃႇဝၢင်းလႆႈၵိလေႇသႃႇၼၼ်ႉၼႃႇ ၶၢဝ်းယၢမ်းၼၼ်ႉ ၵႃႇလဝေႇလႃႇၼၼ်ႉၼႃႇ ပဵၼ်ၵႃႇလယၢမ်း ဝေႇလႃႇဢၼ်လီဝႃႈ။ ပတိရေႃးသဝသေႃးၸ ပုပ်ႉပေႇၸ ၵတပုၺ်ႇၺတႃႇၼၼ်ႉ ဢွင်ႈတီႈတီႈဢၼ်ႁဝ်းလႆႈမႃးႁဵတ်းၵၢၼ်တြႃး ႁဵတ်းဢဝ်လေႃးၽ တေႃးသ မေႃးႁ မႃႇၼ တိတ်ႉထိ ႁဵတ်းႁႂ်ႈၵိလေႇသႃႇၼၼ်ႉ မွတ်ႇယဵၼ်ႁၢႆပႆ ဢွင်ႈတီႈတီႈၼၼ်ႉၼႃႇ ပဵၼ်တီႈမင်ႇၵလႃႇဝႃႈ ပဵၼ်မူင်းၶူၼ်းဝႃႈၼၼ်။ ပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ပေႃးၸိူင်ႉၼၼ်ၼႆၵေႃႈ သိင်ႇတီႈမၼ်းၽႃႇၵွတ်ႇၶိုၼ်ႈတီႈတူဝ်တီႈၸႂ် မိူဝ်ႈလဵဝ် ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပေႃႇၵိူတ်ႇၶိုၼ်ႈပဵၼ်သင်မႃးၵေႃႈယဝ်ႉ မႃးတီႈတူဝ်ၼႆၵေႃႈ ႁဝ်းဝၢင်းတီႈတူဝ်ပဵၼ်ဢၼတ်ႉတလႆႈ၊ မႃးတီႈၸႂ်ၼႆၵေႃႈ ႁဝ်းဝၢင်းတီႈၸႂ်ၼၼ်ႉပဵၼ်ဢၼတ်ႉတလႆႈ၊ မႃးတီႈၸဵပ်းၼႆၵေႃႈ ႁဝ်းဝၢင်းတီႈၸဵပ်းၼၼ်ႉပဵၼ်ဢၼတ်ႉတလႆႈ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ပေႃးၸႂ်ႈႁူဝ်ၵူ ပေႃးၸႂ်ႈၶႃၵူ ပေႃးၸႂ်ႈမိုဝ်းၵူ ပေႃးၸႂ်ႈတူဝ်ၵူ ပေႃးၸႂ်ႈၸႂ်ၵူ ပေႃးၸႂ်ႈၸဵပ်းၵူ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶွမ်ႈတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ၵိူတ်ႇ လပ်း။ ထမ်းၸႂ်ႁူႉဢၼ် ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶွမ်ႈတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ၵိူတ်ႇ လပ်းၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉၸဵၼ်ႇၸႃႇလွႆးလွႆး ၶၢဝ်းယၢမ်းႁိုင် ယႃႇပေဝႃႈဝႆႈ ယႃႇပေဝႃႈထိူင်း တီႈဢၼ်ႁဝ်းႁၼ်ၵေႃႈလီ တီႈဢၼ်ႁဝ်းဝူၼ်ႉၸဵၼ်ႇၸႃႇၼၼ်ႉၵေႃႈလီ ႁိုင်ပေႃးပဵင်းပဵင်းၵၼ်ပႆ။ ဝူၼ်ႉၸဵၼ်ႇၸႃႇတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉၸဵၼ်ႇၸႃႇတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇပႆ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။